ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵွပ်ႈပိူဝ်ႈၼၼ်ၼႆလႄႈ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆၵေႃႈ ႁဝ်းႁႃးၵူႈၵေႃႉၵေႃႉၼႆၵေႃႈ လႆႈဝႃႈ ၸမ်မႃးလွႆးလွႆးယဝ်ႉ။ ထိုင်ၶမ်ႈၶိုၼ်းဝၼ်းထူၼ်ႈ 10 မႃးၼႆၵေႃႈ တေလႆႈဝႃႈပဵၼ်ၶမ်ႈၶိုၼ်းၵမ်းလိုၼ်းသုတ်း ၼႂ်းပွၵ်ႈၵမ်းၼႆႉ ပွၵ်ႈထူၼ်ႈ 10 ၼႆႉ ၸႃႉဢၼ်ယေႃးၵီႇႁဝ်းၶဝ် ၸဝ်ႈသင်ႇၶႃႇ ရႁၢၼ်းႁဝ်းၶဝ်ၼႆၵေႃႈ သမ်ႉၶိုၼ်းတေလႆႈသိုပ်ႇၵႂႃႇ တင်းတၵႃႇႁဝ်းၶဝ် တီႈဢၼ်လႆႈမႃးဢထိထၢၼ်ႇဝႆႉ ၼႂ်းၶၢဝ်းတၢင်း 11 ဝၼ်းၼႆၵေႃႈ တေလႆႈပွၵ်ႈၵႂႃႇ ႁေႃႁိူၼ်း ၽႂ်ႁေႃႁိူၼ်းမၼ်း ဝၢၼ်ႈၽႂ်မိူင်းမၼ်း။ ထိုင်မိူဝ်ႈပၢင်ထူၼ်ႈသွင် ထူၼ်ႈသၢမ်မႃးၼႆၵေႃႈ သမ်ႉၶိုၼ်းဢဝ်ႁၢင်ႈႁႅၼ်းတူဝ်မႃးထႅင်ႈၵမ်းၼိုင်ႈ။ ပေႃးဝႃႈတူဝ်တၼ်းၵေႃႈ ပေႃးဢမ်ႇတူဝ်တၼ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼေႃႈ။ ၵူၺ်းၵႃႈ ဢၼ်ဢထိထၢၼ်ႇဝႆႉ ၼႂ်းၶၢဝ်းတၢင်း 1 လိူၼ်ၼႆႉၵေႃႈ တေမီးယူႇ ယေႃးၵီႇ တီႈလုၵ်ႉတၢင်းၸဵင်းတုင်မႃးႁႃႉ တၢင်းမိူင်းသၢတ်ႇ မိူင်းယွၼ်းႁႃႉ တႃႈၶီႈလဵၵ်းႁႃႉ ၼႆႉၵေႃႈ တေမီးၵမ်ႈၽွင်ႈ တီႈလႆႈႁဵတ်းၵႂႃႇ။ ၼၼ်ႉၵေႃႈ ၼႂ်းၶၢဝ်းတၢင်းဝႃႈ 3 လိူၼ်ၼႆႉၵေႃႈ ဝၼ်းလႂ် 30 ပွၵ်ႈ မိူၼ်ပၵတိ တီႈႁဝ်းဢွၼ်ၵၼ်ႁဵတ်းယူႇၼႆႉ ၵေႃႈတေလႆႈၶိုၼ်းသိုပ်ႇႁဵတ်းၵႂႃႇထႅင်ႈ။ ၵွပ်ႈပိူဝ်ႈၶၢဝ်းယၢမ်း ၶၢဝ်းၽူၼ်ၶၢဝ်းသင်ၼၼ်ႉၼႆႉၵေႃႈ မၼ်းပဵၼ်ၶၢဝ်းယၢမ်းတီႈဢၼ်သၢင်ႇထုၵ်ႇ တီႈၽူႈဢၼ်ၶႂ်ႈမႃးၵျၢင်ႉတိုဝ်းၵမ်တြႃး ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈတႄႉတႄႉၼႆလႄႈ ၵေႃႈၸင်ႇတေလႆႈၶတ်းၸႂ်ႁင်းၽႂ်ႁင်းမၼ်း ၶၢမ်ႇပွႆႇၵၢၼ်ပွႆႇငၢၼ်း တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉၼႆလႄႈ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ် ႁိုဝ်လႄႈမီးပႁုသုတ လွင်ႈပၢႆးႁူႉႁၼ် ဢၼ်ၵႂၢင်ႈ ဢၼ်တီႈႁဝ်းဢမ်ႇပႆႇယၢမ်ႈႁူႉၼႆၵေႃႈ ႁဝ်းၵေႃႈမေႃႁူႉမႃးလွႆးလွႆး။ ဢၼ်တီႈဢၼ်ႁဝ်းႁူႉမႃးဢိတ်းဢိတ်းၼႆၵေႃႈ ႁဝ်းၵေႃႈတေသမ်ႉၶိုၼ်းႁူႉမႃးထႅင်ႈၼမ်ၼမ်ၼႆ။ ၸွင်ႇဝႃႈ ၵၢၼ်တီႈဢၼ်ႁဝ်းလႆႈထွမ်ႇတြႃးလႄႈ လႆႈၸိမ်းတူၺ်းၸၢမ်းတူၺ်းၼႆႉၼႆၵေႃႈ မၼ်းပဵၼ်သုတမယၺၢၼ်ႇဢၼ်ၼိုင်ႈ။ မၼ်းပဵၼ်ၺၢၼ်ႇတီႈဢၼ်ႁဝ်း ပေႃးႁဝ်းပွင်ႇၸႅင်ႈလႅင်းၸႂ်ယဝ်ႉၵွၼ်ႇ ႁဝ်းၸင်ႇတေႁူႉၸၵ်း လွၵ်းလၢႆးၼႆႉ မၼ်းတေႁဵတ်းႁိုဝ် တေလႆႈႁၼ်ၸိူင်ႉႁိုဝ် တေလႆႈဝူၼ်ႉၸိူင်ႉႁိုဝ်။ ၵွပ်ႈပိူဝ်ႈၼၼ်ၼႃႇ ၼႂ်းထမ်ႇမပတၼႆႉ ၽြႃးပဵၼ်ၸဝ်ႈႁေႃးဝႆႉ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼ်ႇၼတိ၊ သပ်ႉပရတိင်ႇ ထမ်ႇမရတိင်ႇ ၸိၼ်ႇၼတိ။ လွင်ႈသပ်ႉပလူႇတင်းမူတ်းတင်းသဵင်ႈၼႆႉ မၼ်းဢမ်ႇၶိုတ်းဢၼ်လူႇတြႃးဝႃႈ။ လူႇတင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈဝႃႈ မၼ်းမျၢတ်ႈၼႃႇၼႆလႄႈ ၵူၼ်းႁေႃး ၵူၼ်းၸီႉၼႄပၢပ်ႈၼႄသဵၼ်ႈတၢင်းမၼ်းၼႆၵေႃႈ တိုၼ်းမီးၼမ်ႉၸႂ်တဵမ် 100% ၼႃႇ၊ ၶႂ်ႈၵိူၼ်း 100 ၵွၼ်ႇၼႃႇ။ ၼင်ႇလႄႈ မၼ်းတေပဵၼ်ၼမ်ႉတွၼ်းၽွၼ်းလီ တႃႇယေႃးၵီႇႁဝ်းၶဝ် တေလႆႈမႃးၵျၢင်ႉတိုဝ်းၵမ်တြႃး ဝႃႈၼၼ်ၵေႃႈ ၶတ်းၸႂ်လႄႈ ၼင်ႇႁိုဝ်လႄႈ ႁဝ်းပေႃးတေလႆႈပွင်ႇၸႅင်ႈလႅင်းၸႂ်ၵႂႃႇ ၼႂ်းရုပ်ႈၼၢမ်ႇၶၼ်ႇထႃႇ ၵွင်တုၵ်ႉၶလူင်ၼႆႉ မၼ်းပဵၼ်ၽေးပဵၼ်ၽႆး။ ယႃႇပေထၢင်ႇဝႃႈ မၼ်းပဵၼ်ဢၼ်ပျေႃႇမူၼ်ႈသိူဝ်း၊ မၼ်းမိူၼ်ၼင်ႇယႃၵွင်ႉ မိူၼ်ယႃဝိူဝ်ႇ။ ပေႃးႁဝ်းလူင်တူဝ်လိုမ်းၶိင်း ယူႇၸရိူဝ်ႈၸရႃႇၵႂႃႇၼႆ ၼႆႁဝ်းတေတၢႆ လွၵ်းလွၵ်းလၢႆလၢႆ ဢမ်ႇမီးၵႃႈမီးၶၼ်သင်ဢႃႈ။ ၸင်ႇဝႃႈ မိူၼ်ၼင်ႇႁဝ်းႁႃးလႆႈဢုပ်ႇဢူဝ်းၵၼ်လွင်ႈတြႃး လႆႈထၢမ်ၵၼ်လွင်ႈတြႃးၼႆၵေႃႈ မၼ်းၵေႃႈပဵၼ် သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼတိ ၼင်ႇၵဝ်ႇ။ တူဝ်တီႈႁဝ်းလႆႈထူပ်း လႆႈဢုပ်ႇလႆႈဢူဝ်းၵၼ် တီႈဢၼ်ႁဝ်းလႆႈမွၵ်ႇၵၢဝ်ႇၵၼ်မႃး မၢင်ၵေႃႉမၢင်ၽဝ်ၼႆၵေႃႈ တေလႆႈထွမ်ႇဢဝ်တီႈယူႇထုပ်ႉ ထွမ်ႇဢဝ်တီႈၼႂ်းၽဵတ်ႉၵူၺ်း ပႆႇလႆႈထူပ်း ပႆႇလႆႈမႃးႁၼ်တႄႉ လႆႈၵႃႈယိၼ်းၸိုဝ်ႈသဵင်လၢႆလၢႆၵူၺ်းၼႃႇၼေႃႈ။ လႆႈယိၼ်းၸိုဝ်ႈၵူၺ်း မၢင်ၵေႃႉလႆႈယိၼ်းၵေႃႈ သမ်ႉမႃးႁွတ်ႈတႄႉ မႃးထိုင်တႄႉ လႆႈမႃးၵျၢင်ႉတိုဝ်းၵမ်တႄႉ ဢၼ်ၼႆႉၵေႃႈ ပဵၼ်ၼမ်ႉတွၼ်းၽွၼ်းလီ တႃႇဢၼ်ႁဝ်းႁႃး ပေႃးလႆႈၶတ်းၸႂ်ၵၼ်မႃးၼႆႉ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈဝႃႈ မီးဢူၺ်းၵေႃႉလီ ၸင်ႇတေလႆႈမႃးထူပ်း ၸင်ႇတေလႆႈမႃးၵျၢင်ႉတိုဝ်းၵမ်။ ပေႃးဢမ်ႇမီးဢူၺ်းၵေႃႉလီ ဢၼ်ဝႃႈၼၼ်ႉၵေႃႈ ႁဝ်းၵေႃႈတေဢမ်ႇလႆႈမႃးထူပ်း မႃးယိၼ်း မႃးၵျၢင်ႉ မႃးတိုဝ်း မႃးၵမ်ၼင်ႇၵဝ်ႇ။ ပေႃးႁဝ်းပဵၼ်ဢတ်ႉတ ၼိုင်ႈၵေႃႉ ႁဝ်းသမ်ႉၵႂႃႇႁဵတ်းၵူၼ်း ၸွမ်းၵူၼ်းဢၼတ်ႉတ ႁႃႈၵေႃႉၵေႃႈ ႁဝ်းၵေႃႈတေပဵၼ်ၵူၼ်းဢၼတ်ႉတ။ ပေႃးႁဝ်းပဵၼ်ၵူၼ်းဢၼတ်ႉတ ၼိုင်ႈၵေႃႉၼႆႉ ႁဝ်းသမ်ႉၵႂႃႇႁဵတ်းၵေႃႉၵူၼ်းဢတ်ႉတ ဢဝ်သီႇႁႃႈၵေႃႉၼႆႉၵေႃႈ ႁဝ်းၵေႃႈသမ်ႉတေပဵၼ်ဢတ်ႉတၵႂႃႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်တီႈႁဝ်းလႆႈမွၵ်ႇ လႆႈဝႃႈၵၼ်ၵႂႃႇ လႆႈပွင်ႇၶၢဝ်ႇၵၼ်ၵႂႃႇၼၼ်ႉၼႆႉၵေႃႈ မၼ်းပဵၼ်သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၼင်ႇၵဝ်ႇဢႃႈ။ ထိုင်တီႈဝႃႈ မၼ်းပဵၼ်တီႈဢၼ် လွၼ်ႉပဵၼ်ၵႅၼ်ႇမၼ်းၼႆႉၵေႃႈ မိူၼ်ၼင်ႇ ႁဝ်းလႆႈပၢၵ်ႈၼႄၼႆႉ ႁဝ်းလႆႈမွၵ်ႇၼႄ ႁဝ်းလႆႈမွၵ်ႇၵၼ်ၼၼ်ႉၼႃႇ ႁဝ်းလႆႈၸူၼ်းၵၼ်ၼၼ်ႉၼႃႇ ပိူၼ်ႈၵေႃႈယၢမ်ႈၸူၼ်းႁဝ်းလူး တြႃးတီႈလႂ်တီႈလႂ် ႁဝ်းၵေႃႈလႆႈမိူဝ်းၵူႈတီႈယဝ်ႉၼႃႇ။ ၵမ်းၼႆႉ ထိုင်တီႈၸမ်ႁဝ်းမႃး သူၵေႃႈမႃးလႄႈ မႃးၸၢမ်းတူၺ်းလႄႈ မႃးၵျၢင်ႉတူၺ်းလႄႈ ထိုင်တီႈပိူၼ်ႈပေႃးလႆႈမႃးၵျၢင်ႉလႄႈ လႆႈမႃးၵမ်တႄႉၼႆႉ ၼႂ်း 100 ၵေႃႉၼၼ်ႉ သင်ဝႃႈပွင်ႇၸႅင်ႈလႅင်းၸႂ်ၵႂႃႇၵေႃႉၼိုင်ႈၵေႃႈ ပဵၼ်ၼမ်ႉတွၼ်းႁဝ်းဢၼ်ၼၼ်ႉ။ လွင်ႈလူႇသပ်ႉပလူႇၼၼ်ႉ မၼ်းၶိုတ်းဢၼ်ႁဝ်းလႆႈလၢတ်ႈလႆႈၸူၼ်းပိူၼ်ႈ ၶိုတ်းဢၼ်ႁဝ်းလႆႈလူႇထမ်းဝႃႈ ဢမ်ႇၸႂ်ႈဝႃႈလူႇသႃႇဢူၵ်းတႄႉ ဢမ်ႇၸႂ်ႈၼႃႇ။ လူႇထမ်းမၼ်းဝႃႈၼၼ်ႉ လူႇပၢႆးႁူႉပၢႆးႁၼ်။ ႁဝ်းတေလႆႈမႃးႁူႉလွင်ႈသၽႃႇဝႃႉဢၼတ်ႉတ ပွင်ႇၸႅင်ႈလႅင်းၸႂ်လွင်ႈဢၼတ်ႉတ။ မၢင်ပွၵ်ႈႁဝ်းထွမ်ႇငိၼ်းလွၵ်းလွၵ်းလၢႆလၢႆၵူၺ်းလူး ဢၼတ်ႉတၼႆႉ မၢင်ပွၵ်ႈထွမ်ႇၵႂႃႇထွမ်ႇမႃးသမ်ႉ ပဵၼ်ဢၼၼ်ႇတၵႂႃႇၼႆၵေႃႈမီးၼႃႇ။ ပဵၼ်ဝတ်ႉၸဝ်ႈဢၼၼ်ႇတၵႂႃႇၼႆၵေႃႈမီးၼႃႇ။ ဢၼတ်ႉတပဵၼ်ဢၼ်လႂ် ဢၼၼ်ႇတပဵၼ်ဢၼ်လႂ် မၢင်ပွၵ်ႈႁဝ်းၵေႃႈယင်းဢမ်ႇပွင်ႇဢႃႈ။ ၵျွင်းဢၼတ်ႉတ ဝတ်ႉဢၼတ်ႉတၼႆႉ မၼ်းပဵၼ်ႁိုဝ်ၼႆႉ မၼ်းပဵၼ်ႁိုဝ်ဝႆႉဢႃႈ ၵျွင်းဢၼတ်ႉတ ဝတ်ႉဢၼတ်ႉတၼႆႉၼႆႉ မၢင်ၵေႃႉၵေႃႈတေဢမ်ႇပွင်ႇၼင်ႇၵဝ်ႇ။ ၵေႃႈၼႆ ႁဝ်းမႃးယူႇမွၵ်ႈၶႃႈၼႆႉတႄႉၵေႃႈ မၢင်ၵေႃႉၵေႃႈမႃးယူႇ 8 ၶိုၼ်း 9 ၶိုၼ်းယဝ်ႉဢႃႈ။ မၢင်ၵေႃႉၵေႃႈမႃးယူႇ 4-5 ၶိုၼ်းၼႆၵေႃႈ ယုမ်ႇယမ်ဝႃႈ တၵႃႇႁဝ်းၶဝ် တေပွင်ႇ ဢၼတ်ႉတၼႆႉ မၼ်းပဵၼ်ႁိုဝ်တႄႉ။ ဢီႈသင်ၵေႃႈယဝ်ႉယႃႇ ပေႃးႁဝ်းဢမ်ႇမႃးၸိမ်းတူၺ်း ႁဝ်းၵေႃႈဢမ်ႇႁူႉလူး။ ပိူၼ်ႈဝႃႈ မၢၵ်ႇၽိၵ်ႉၼႆႉ မၼ်းၽဵတ်းၼႆ ပေႃးႁဝ်းဢမ်ႇၸိမ်းတူၺ်း ယႃႇပေယုမ်ႇဝႃႈ။ ပိူၼ်ႈဝႃႈ ၼမ်ႉၽိုင်ႈၼႆႉ မၼ်းဝၢၼ်ၼႆၵေႃႈ ယႃႇပေၼႅတ်ႈယုမ်ႇမူတ်းမူတ်းဝႃႈ ၼမ်ႉၽိုင်ႈၼႆႉ မၼ်းဝၢၼ်သဵင်ႈသဵင်ႈၼင်ႇၵဝ်ႇဝႃႈ ၼႃႇ။ ၼမ်ႉၽိုင်ႈဢၼ်ဝၢၼ်ၵေႃႈမီးဝႃႈ၊ ၼမ်ႉၽိုင်ႈဢၼ်မဵဝ်းၶူမ်ၵေႃႈ သမ်ႉမီးၼင်ႇၵဝ်ႇဝႃႈ၊ ၼမ်ႉၽိုင်ႈဢၼ်မဵဝ်းသူမ်ႈၵေႃႈ သမ်ႉမီးၼင်ႇၵဝ်ႇဝႃႈ၊ ၼမ်ႉၽိုင်ႈၼႆႉၵေႃႈ ဢမ်ႇဝၢၼ်သဵင်ႈသဵင်ႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ဢၼတ်ႉတၼႆႉၵေႃႈ ႁဝ်းၵေႃႈတေလႆႈႁူႉတေပွင်ႇမၼ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းၶၢဝ်းတၢင်းတီႈႁဝ်းသိုပ်ႇ မၼ်းၵေႃႈၸမ်မႃးလွႆးလွႆးဢႃႈ။ ထိုင်ၶမ်ႈၶိုၼ်းဝၼ်းမိူဝ်ႈၽုၵ်ႈမႃးၼႆႉၵေႃႈ မၼ်းတေပဵၼ်ၶမ်ႈၶိုၼ်းဝၼ်းသုတ်းထၢႆႉ။ ၼႆႉၵေႃႈ ယုမ်ႇယမ်ဝႃႈ ၽူႈလီၵူၼ်းမျၢတ်ႈႁဝ်းၶဝ်ၵူႈၵေႃႉ ၽူႈသူၼ်ၸႂ်ၼႂ်းထမ်ႇမတြႃး ဝႃႇတၶေႃႈသင်ႇသွၼ်ၶွင် ဝုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ဢမ်ႇတၢႆၵေႃႈ မၼ်းတေမၢတ်ႇၸဵပ်းယူႇၼေႃႈ။ ၵိလေႇသႃႇၼႆႉ မၼ်းထိုင်တီႈတၢႆၼႆၵေႃႈ မၼ်းၵေႃႈၸဵပ်းၵႂႃႇၽွင်ႈယူႇဢႃႈ။ ၶႅၼ်းလိူဝ်မၼ်းၸဵပ်းဢႃႈၼေႃႈ၊ ၶွင်ဝႃႈမၼ်းၸဵပ်းမႃးႁိုင်ယဝ်ႉလူး။ မၼ်းပျေႃႇ မၼ်းမူၼ်ႈ မၼ်းတဵၼ်ႈ မၼ်းၵႃႈ မၼ်းႁူၵ်း မၼ်းဝႅၼ်မႃးႁိုင်ယဝ်ႉၼႃႇ၊ မၼ်းတွၼ်ႉၸဵပ်းႁိုဝ်ပွၵ်ႈလူး။ ပေႃးမၼ်းႁႃၸဵပ်းမႃးၼႆ ႁဝ်းသမ်ႉဢဝ်ၸွမ်းၸႂ်ႁဝ်းလူး၊ ႁဝ်းသမ်ႉပၢႆႈမၼ်းၼႆ ၼိုင်မၼ်းၼႆ ၽိုၼ်ႉမၼ်းၼႆ တီႈလႂ်မၼ်းသႃႇ တီႈလႂ်မၼ်းပျေႃႇ ႁဝ်းသမ်ႉၶႂ်ႈႁဵတ်းၸိူင်ႉၼၼ်လူး ၵမ်ႈၼမ်ၼႆႉ။ ပေႃးဝႃႈလႆႈမႃးထွမ်ႇမႃးယိၼ်းဝႃႈ 2 ၸူဝ်ႈမူင်းၼႆၼႆႉ ၼၢမ်ႇပေႃးၶႂ်ႈႁူႉဢၼ်ၼႃႇ။ မၢင်ၽဝ်ႇမၢင်ပွၵ်ႈၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လႄႈ ၵႃႈၵႃႈလႆႈမႃး ႁဝ်းၵေႃႈယၢမ်ႈၸူၼ်းပိူၼ်ႈ ပိူၼ်ႈၵေႃႈၸူၼ်းႁဝ်း။ ပေႃးႁဝ်းဢမ်ႇမႃးၵေႃႈ တေဢမ်ႇမီးသရေႇ။ မၼ်းတေတၢႆၵေႃႈ ဢမ်ႇတၢႆၼင်ႇၵဝ်ႇယဝ်ႉ ၵေႃႈဢမ်ႇပႆႇလႆႈယိၼ်းတိူဝ်ႉဝႃႈ ၼင်ႈဢၼတ်ႉတၼႆႉ 1 2 3 ၸူဝ်ႈမူင်းၼႆႉ တၢႆဝႃႈ ၵေႃႈဢမ်ႇပႆႇလႆႈယိၼ်းၽႂ်ဝႃႈတိူဝ်ႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆၵေႃႈ ပဵၼ်ႁိုဝ်ၵေႃႈယဝ်ႉယႃႇ ႁဝ်းႁႃးၵူႈၵေႃႉ တေလႆႈမႃးၵျၢင်ႉတိုဝ်းၵမ်ၼႆႉ ႁွင်ႉဝႃႈပဵၼ်ဢႃႇသႃႇၼီႇဢၼ်ၼႆႉ ပဵၼ်ၵေႃႉႁတ်းႁၢၼ်ၼႃႇ။ ဢႃႇသႃႇၼီႇၼၼ်ႉ ပဵၼ်ပုရိသ ပဵၼ်ၵေႃႉၸၢႆးႁတ်းႁၢၼ်ၼႃႇ။ ပုရိသဢၼ်ဝႃႈၼႆႉ မၼ်းဝႃႈလူၺ်ႈၽူႈယိင်းၽူႈၸၢႆးလူး၊ မၼ်းဝႃႈဝုၼ်ၸဝ်ႈမႄႈၶၢဝ်၊ မၼ်းဝႃႈၵူၼ်းလဵၵ်ႉၵူၼ်းၼုမ်ႇၵူၼ်းထဝ်ႈ ဢၼ်ႁဝ်းလႆႈမႃးၶၢမ်ႇဝေႇတၼႃႇ ယၵ်ႉတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းၸဵပ်း မၼ်းၵႅၼ်ႇ မၼ်းသႅပ်ႇမႃးၼႆၵေႃႈ ႁဝ်းၵေႃႈယင်းယွမ်းႁပ်ႉတႃႇတေဝၢင်းပဵၼ်ဢၼတ်ႉတလႆႈၼႆႉ ၼႆႉပိူၼ်ႈႁွင်ႉဝႃႈ ဢႃႇသႃႇၼီႇဝႃႈ ၵေႃႉဢၼ်ႁတ်းႁၢၼ်ဝႃႈ ၵေႃႉၸၢႆးႁတ်းႁၢၼ်ဝႃႈၼႆႉ။ ၸွင်ႇဝႃႈ ဝိႁၢၼ်ဢၼ်ႁဝ်းလႆႈႁၢင်ႈႁႅၼ်းဝႆႉ ၼင်ႇႁိုဝ်လႄႈမၼ်းတေယူႇလူမ်ယူႇငၢႆႈ ၼင်ႇႁိုဝ်လႄႈမၼ်းတေသၢင်ႇထုၵ်ႇ ၼႆႉၵေႃႈ ႁဝ်းႁၢင်ႈႁႅၼ်းဝႆႉႁိုင်ၵႂၢင်ႈဢိတ်းၼိုင်ႈ ၵွပ်ႈပိူဝ်ႈမိူဝ်ႈၵူႈပွၵ်ႈၼႆႉ တၢင်းၼိူဝ်ၼႆႉမၼ်းၵႅပ်ႈဢႃႈ။ ဝူၼ်ႉတူၺ်းလီလီလူး တၢင်းၼိူဝ်ၼႆႉ 30 ၵေႃႉၶဝ်ယင်းၼင်ႈၵၼ်မႃးဢဝ်ၼၼ်ႉ။ ႁဝ်းတူၺ်းၼႆႉ ဢၢပ်ႈတိမ်ႇၶဝ်ႈဢၼ်ၼၼ်ႉ 30 ၵေႃႉၶဝ်ႈဢၼ်ၼၼ်ႉ။ ၵွပ်ႈပိူဝ်ႈႁၼ်ထိုင်ဝႃႈ ပေႃးတေႁဵတ်းလဵၵ်ႉဝူၼ်ႉတီႈၼႃႇၼႆ ႁဝ်းဢမ်ႇထၢင်ႇႁၢင်ႈၼၢင်းၼႃႇၼေႃႈ။ တွၼ်ႈၼင်ႇႁဝ်းႁဵတ်းၵႂၢင်ႈ ပေႃးတၢၼ်ႇၼႆႉယင်းမႆႈယူႇလူး။ မႆႈၵေႃႈၸၢင်ႈႁဵတ်းႁိုဝ်လႃႇ၊ မၼ်းၵေႃႈပဵၼ်ထၢတ်ႈၾႆးၵူၺ်းၼႃႇၼေႃႈ။ ဢၼ်မႆႈဢၼ်ၵတ်းၼၼ်ႉ မၼ်းပဵၼ်ထၢတ်ႈၾႆးၵူၺ်းလူး၊ မၼ်းၼၵ်းမၼ်းၶႅင် မၼ်းပဵၼ်ထၢတ်ႈလိၼ်ၵူၺ်းၼႃႇ။ ပေႃးႁဝ်းဝူၼ်ႉဝႃႈပဵၼ်ထၢတ်ႈလိၼ် ၼမ်ႉလူမ်းၾႆးၵေႃႈ မၼ်းၵေႃႈႁၢႆၵႂႃႇၵူၺ်းၼင်ႇၵဝ်ႇ။ တွၼ်ႈၼင်ႇႁဝ်းႁဵတ်းၵႂၢင်ႈ ပေႃးတၢၼ်ႇၼႆႉၵေႃႈယင်းမႆႈယူႇၼႃႇ။ ၼင်ႇႁိုဝ်လႄႈမၼ်းတေဢမ်ႇမႆႈၼႆ ႁဝ်းသမ်ႉဢဝ်ႁိၼ် ဢမ်ႇၸႂ်ႈဢဝ်ၸူဝ်ႇပျႃးယူဝ်းယူဝ်း ဢမ်ႇၸႂ်ႈဢဝ်ဝႄႈယူဝ်းယူဝ်းၼႃႇ၊ ႁဝ်းသမ်ႉသင်ႇႁိၼ်ႁႂ်ႈမၼ်း တီႈမိူင်းမၼ်းတလေးမႃး ၼင်ႇႁိုဝ်မၼ်းပေႃးတေယဵၼ် ပေႃးယဵပ်ႇတူၺ်းၵေႃႈယဵၼ်ယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးသႂ်ႇၽႃႈတႄႉ မၼ်းဢမ်ႇယဵၼ်ဢႃႈ။ ၵေႃႈၶႅၼ်းလိူဝ်ဝႃႈ တၢင်းၼိူဝ်မၼ်းမႆႈၵေႃႈ တၢင်းတႂ်ႈမၼ်းယဵၼ်ၵေႃႈ မၼ်းသၵ်းသႃႇဢိတ်းၼိုင်ႈၼၼ်ႉၼႃႇ။ သင်ဝႃႈ တၢင်းတႂ်ႈမၼ်းယဵၼ်ၼႆ ၶႅၼ်းတေမႆႈၼၼ်ႉၼႃႇ။ ၵူၺ်းၵႃႈ မိူၼ်ႁဝ်းဝႃႈၼၼ်ႉၼႃႇ ၼင်ႇႁိုဝ်လႄႈ ႁဝ်းပေႃးတေယူႇလူမ်ယူႇငၢႆႈ၊ ၼင်ႇႁိုဝ်လႄႈ ႁဝ်းပေႃးတေလႆႈၵျၢင်ႉတိုဝ်းၵမ် လူမ်လူမ်ငၢႆႈငၢႆႈ၊ တီႈယူႇတီႈသဝ်းတႄႉၵေႃႈ တီႈဢၼ်ႁဝ်းၵျၢင်ႉတိုဝ်းၵမ်တြႃးလႆႈၼႆၵေႃႈ ၼႂ်း 100 ပုၼ်ႈတႄႉၵေႃႈ ႁူႉဝႃႈမၼ်းယဝ်ႉၵႂႃႇ မွၵ်ႈ 70 ပုၼ်ႈၼႃႇ။ ႁဵတ်းထႅင်ႈ 30 ပုၼ်ႈၵူၺ်း ပႆႇယဝ်ႉလီ။ ၵူၺ်းၵႃႈ တီႈမၼ်းယၢပ်ႇဢိတ်းတႄႉၵေႃႈ လွင်ႈယူႇလွင်ႈၼွၼ်းႁဝ်းၼၼ်ႉၼႃႇ ဢၼ်ၼၼ်ႉၵေႃႈ ၵွႆးၵႂႃႇၼေႃႈ။ မဵဝ်းဝႃႈ ဝတ်ႉပႃႇဝတ်ႉထိူၼ်ႇလူး ဝတ်ႉႁူၺ်ႈဝတ်ႉလွႆလူး မၼ်းတေမိူၼ်ဝတ်ႉၼႂ်းဝဵင်းတႄႉၵေႃႈ ဢမ်ႇမိူၼ်ၼႃႇ။ ၵွပ်ႈပိူဝ်ႈႁဝ်းယင်းဢၢၼ်းဝႃႈ ဝိႁႃရေတိ ဢေတေၼႃတိ ဝိႁႃၼႃႇ၊ ဝသတိတိ ဢေတေၼႃတိ ဝိႁႃၼႃႇ၊ ဝသတိတိ ဢေတေၼႃတိ ဝတ်ႉတေႃး ၼႆၼႃႇ။ ဝတ်ႉဢၼ်ဝႃႈၼၼ်ႉ ၶႂ်ႈယႂ်ႇၵေႃႈယႂ်ႇဝႃႈ၊ ပေႃးဢမ်ႇမေႃသွၼ်လိၵ်ႈသွၼ်လၢႆးၵေႃႈ ဢမ်ႇထုလႃႉယင်ဝႃႈ။ ဝတ်ႉၼႆႉ ၶႂ်ႈယႂ်ႇ ၶႂ်ႈယႂ်ႇ ၶႂ်ႈၵႂၢင်ႈၵေႃႈၵႂၢင်ႈဝႃႈ၊ ပေႃးဢမ်ႇႁဵတ်းတီႈၸၢင်ႈတိုဝ်းၵမ်တြႃးၼႆၵေႃႈ ယႂ်ႇလွၵ်ႇယႂ်ႇလၢႆၵူၺ်းဝႃႈ၊ ဢမ်ႇမီးဢၵျူဝ်းသင်ဝႃႈ၊ ဢမ်ႇသင်ထုၵ်ႇႁႂ်ႈမႃးပဵၼ်ၽဵတ်ႇပႂ်ႉၵၼ်ၼင်ႇၵဝ်ႇဝႃႈ။ ၸင်ႇဝႃႈ ဢၼ်ၼႆႉ ႁဝ်းၵေႃႈ ယိူင်းဢၢၼ်း တီႈဢၼ်မၼ်းၸမ်ပဵၼ် တီႈဢၼ်မၼ်းသၢင်ႇထုၵ်ႇ ဢဝ်လူမ်လူမ် လူမ်ႁူလူမ်တႃ ၼင်ႇႁိုဝ်လႄႈ ႁဝ်းပေႃးတေမီးႁႅင်းဢူၵ်းႁႅင်းၸႂ် ၼင်ႇႁိုဝ် ပေႃးၶဝ်ႈမႃးၼႂ်းထမ်ႇမရုင်ႇၼႆႉ ပေႃးၶၢဝ်ၵႂႃႇ ၸႂ်ႁဝ်းၵေႃႈ ႁႂ်ႈမိူၼ်ၼၼ်ဝႃႈ။ ယူႇလၢႆၽြႃး ႁဝ်းၵေႃႈ ဢမ်ႇသႂ်ႇၶမ်းၼၼ်ႉၼႃႇ။ ၼင်ႇႁိုဝ်လႄႈ ႁဝ်းပေႃးတေႁႂ်ႈၶၢဝ်ဝႆႉ ႁႂ်ႈပေႃးမိူၼ်ၼင်ႇၽြႃးဝႃႈ ၸႂ်ႁဝ်းၼႆႉ ပေႃးၶဝ်ႈမႃးၼႂ်းထမ်ႇမရုင်ႇၼႆႉ ႁႂ်ႈတူဝ်ပေႃးသႂ် ၸႂ်ပေႃးသႂ်ဝႆႉၼၼ်ႉၼႃႇၼေႃႈ။ ယႃႇပေမၼ်းမိုတ်ႈ ပေႃးမၼ်းလဵၼ်းမၼ်းလၢႆးၼႃႇၵေႃႈ မၼ်းဢမ်ႇလီတူၺ်းၼႃႇ။ ႁဝ်းၵေႃႈယၢမ်ႈႁဵတ်းဝတ်ႉဝႃးမႃးၼႆႉ လၢႆဝတ်ႉလၢႆသိပ်းယူႇၼင်ႇၵဝ်ႇ ၵူၺ်းၵႃႈမၼ်းလဵၼ်းလၢႆးၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၼႃႇ ႁႂ်ႈလႄႈ ႁဝ်းပေႃးတေလူမ်လူမ်ငၢႆႈငၢႆႈ ၶဝ်ႈမႃးႁႂ်ႈမၼ်းလူမ်ဢူၵ်းလူမ်ၸႂ်။ ၵႂၢင်ႈဝႃႈမၼ်းပဵၼ်ၵႂၢင်ႈဢႃႈလူးၼႆႉ ပေႃးမၼ်းၼင်ႈၸမ်ၵၼ်ၵေႃႈ မႆႈမႃးၼႃႇၼေႃႈ။ ၵူၺ်းၵႃႈ မၼ်းမႆႈၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၼင်ႇၵဝ်ႇ၊ ၵမ်းပေႃးယဝ်ႉၵေႃႈ မၼ်းႁၢႆဢႃႈ။ ဢၼ်မႆႈတၢင်းၼွၵ်ႈတႄႉ ဢမ်ႇလမ်ႇလွင်ႈ၊ ဢၼ်မႆႈတၢင်းၸႂ် လီၵူဝ်။ ဢၼ်ၸႂ်မႆႈ ၸႂ်ႁွၼ်ႉ ၸႂ်လိူတ်ႇၼၼ်ႉၼႃႇ ဢၼ်ၼႆႉ ႁဝ်းမႃးမေးၸႂ်လူး၊ ႁဝ်းဢမ်ႇၸႂ်ႈၶႂ်ႈပျေႃႇတူဝ်လူး။ ပေႃးႁဝ်းၶႂ်ႈပျေႃႇတူဝ်တႄႉ ယူႇႁေႃယူႇႁိူၼ်း ၶႂ်ႈၼွၼ်းၸိူင်ႉႁိုဝ်ၼွၼ်း ၶႂ်ႈၵိၼ်ၸိူင်ႉႁိုဝ်ၵိၼ် ၵတ်းမႆႈမႃးၵေႃႈ ပိုတ်ႇဢႄးၵေႃႈလႆႈယူႇ။ ၵူၺ်းၵႃႈ မၼ်းပျေႃႇတူဝ် ၵူၺ်းၵႃႈ မၼ်းတုၵ်ႉၶၸႂ်။ ဢၼ်လႂ်ၵေႃႈလီႁဵတ်း ဢၼ်လႂ်ၵေႃႈလူဝ်ႇႁႃ ဢၼ်လႂ်ၵေႃႈလီတူၺ်း ဢၼ်လႂ်ၵေႃႈလီလၢတ်ႈ မၼ်းတႄႉပျေႃႇတူဝ် ၵူၺ်းၵႃႈ တုၵ်ႉၶၸႂ်။ ဝတ်ႉဢၼ်ဝႃႈၼၼ်ႉၼႆႉ ပဵၼ်တီႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇဝႃႈ။ ၸင်ႇတေၵိုင်ႇတၢၼ်ႇမႃးႁွင်ႉဝႃႈ ဝသတိတိ ဢေတေၼႃတိ ဝတ်ႉတေႃး ၼႆဝႃႈ။ ပေႃးဝႃႈ ဢမ်ႇႁဵတ်းတီႈဢွၵ်ႇလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ဝူတ်ႈတုၵ်ႉၶၶၢၼ်ၸႂ်လူင်ၼႆႉၼႆႉ မၼ်းပဵၼ်ဝတ်ႉဝႃႈ။ ပေႃးဢမ်ႇႁဵတ်းလွင်ႈတၢင်း ပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇႁဵတ်းၼႆႉ မၼ်းၵိုင်ႇတၢၼ်ႇမႃးပဵၼ်ဝတ်ႉဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၼင်ႇႁိုဝ်လႄႈ မၼ်းပေႃးတေၵိုင်ႇတၢၼ်ႇပဵၼ်ဝတ်ႉၼၼ်ႉ ဢၼ်ၵူၼ်းတၵႃႇႁဝ်းၶဝ် လႆႈလူႇလႆႈတၢၼ်းမႃး လၢႆတီႈလၢႆတၢင်း တီႈဢၼ်လႆႈမႃးၸွႆႈထႅမ် ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း ၼင်ႇႁိုဝ်လႄႈ ႁဝ်းပေႃးတေလႆႈ ၼင်ႈတြႃးၵႂႃႇ လူမ်လူမ်ငၢႆႈငၢႆႈၼၼ်ႉၼႆၵေႃႈ လႆႈဝႃႈ ၵုသူဝ်ႇမၼ်းတႄႉၵေႃႈ ပႅပ်ႇပေႃး ဢမ်ႇၶႂ်ႈပေႉဢဝ် ပေႃးတေဝႃႈတႄႉ မၼ်းပေႃးလႆႈၵုသူဝ်ႇဢဝ် ဢၼ်ႁဝ်းၶႂ်ႈလူႇၵေႃႈ ဢမ်ႇပႆႇလူႇတိူဝ်ႉ၊ ဢၼ်ႁဝ်းႁူမ်ၸူမ်းၸွမ်းၼႆၵေႃႈ ယင်းပဵၼ်ၵုသူဝ်ႇၼင်ႇၵဝ်ႇဢႃႈ။ ဢမ်ႇၸႂ်ႈဝႃႈ ႁဝ်းလူႇလႄႈဝႃႈပဵၼ်ၵုသူဝ်ႇ။ ဢေႃႈ ၸွင်ႇဝႃႈ ဢၼ်ၼႆႉမၼ်းၸမ်ပဵၼ်လူး၊ ဢၼ်ၼႆႉမၼ်းဢယေးယႂ်ႇလူး၊ ဢမ်ႇႁဵတ်းတႄႉဢမ်ႇလႆႈလူးၼႆ၊ ဢမ်ႇလူႇတႄႉဢမ်ႇလႆႈလူးၼႆၼႆႉ ဢၼ်ၼႆႉၶိုဝ်းမၼ်းၵိူတ်ႇမႃးၼႂ်းမၢၵ်ႇႁူဝ်ၸႂ်ႁဝ်းဢႃႈ။ ဢမ်ႇၸႂ်ႈဝႃႈ တဵၵ်းတဵင်ၵၼ်ဝႃႈ ဢၼ်ၼႆႉၵေႃႈ လူႇပၼ်ဢိတ်းၼိုင်ႈလူး၊ ဢၼ်ၼႆႉတူၵ်းၶႃႈၼႆႉၶႃႈၼႆႉ ၼႆ မီးဝႃႈၼႆ ဢဝ်ၸေႇတၼႃႇဝႃႈ။ ပေႃးႁဝ်းမီးမႃးၼႂ်းမၢၵ်ႇလမ်းႁူဝ်ၸႂ်ႁဝ်းၼႆၵေႃႈ ၶိုဝ်းမၼ်း ပေႃးမီးလွင်ႈတၢင်းၸေႇတၼႃႇ ဢၼ်ၸိုၼ်ႈပွတ်ႇၶၢဝ်သႂ်ၼၼ်ႉၼႃႇ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ဝတ်ႉဝႃးၽႃသိူဝ်ႇ ၵပ်းၵၢႆႇလူၺ်ႈလွင်ႈ တီႈယူႇတၼ်းသဝ်း ၵပ်းၵၢႆႇလူၺ်ႈဝိႁၢၼ်ၵၢၼ်ၸွင်း မၼ်းႁဵတ်းယႂ်ႇ ၵွပ်ႈပိူဝ်ႈသင်လႄႈယႂ်ႇ ၵွပ်ႈပိူဝ်ႈၶႂ်ႈႁႂ်ႈႁဝ်းၼင်ႈလူမ်လူမ်ငၢႆႈငၢႆႈ ယႃႇပေၼင်ႈထိၼင်ႈတိတ်းၵၼ် ၶိုဝ်းမၼ်းပေႃးပဵၼ်တီႈလူလီလီတူၺ်း ဢၼ်ပိူၼ်ႈမႃးႁၼ်ၵေႃႈ ပိူၼ်ႈလႆႈလူႇၶဝ်ႈသွမ်းၽၵ်းသွမ်းႁဝ်းၼႆၵေႃႈ ပိူၼ်ႈဢမ်ႇသေလၢႆဢႃႈ။ ပေႃးပိူၼ်ႈမႃးႁၼ်ႁဝ်းမႃးၸၢင်ႈတိုဝ်းၵမ်တြႃးၼႆ ၵိုင်ႇတၢၼ်ႇဢၼ်ပိူၼ်ႈလႆႈလူႇ ဢၼ်ႁဝ်းႁႃလႆႈၵိၼ်ၼႆၵေႃႈ ၵိုင်ႇတၢၼ်ႇလႆႈၵိၼ်ဢႃႈ ဢမ်ႇထုၵ်ႇၼီႈတၵႃႇ ဢမ်ႇထုၵ်ႇၼီႈဝေႇယႃႇဝဵတ်ႉၸၶဝ်ဢႃႈ။ မိူၼ်ၼင်ႇဝေႇယႃႇဝဵတ်ႉၸၶဝ်ၼႆႉ ၶဝ်လႆႈမႃးႁဵတ်းၶဝ်ႈသွမ်းၽၵ်းသွမ်းၼႆၵေႃႈ ဢၼ်ၼၼ်ႉၵေႃႈပဵၼ်ၸေႇတၼႃႇၶွင်ၶဝ်ဢႃႈ။ ၶဝ်ၵေႃႈဢမ်ႇဢဝ်ၵႃႈဢဝ်ၶၼ်သင် ၶဝ်ၵေႃႈမီးႁူမ်ႁူမ်ၸူမ်းၸူမ်းၼႆလႄႈ လႆႈမႃးၸွႆႈၼႂ်းဝတ်ႉဝႃးၽႃသိူဝ်ႇ ဝတ်ႉႁူၺ်ႈဝတ်ႉလွႆ ဝတ်ႉပႃႇဝတ်ႉထိူၼ်ႇၼႆႉ တွၼ်ႈၼင်ႇၶုၼ်တၢင်းႁဝ်း တေလုၵ်ႉၼႂ်းဝဵင်းမႃးၵေႃႈ ပေႃးယၢပ်ႇဢဝ်လူး ပိူၼ်ႈၵေႃႈယင်းဝႆႉၵၢၼ်ဝႆႉငၢၼ်းပိူၼ်ႈ ဝႆႉဝဵၵ်ႈဝႆႉၵၢၼ်ပိူၼ်ႈၼႃႇ ၵွပ်ႈပိူဝ်ႈပိူၼ်ႈၶႂ်ႈလႆႈၵုသူဝ်ႇၼႆႉ မၼ်းၵေႃႈပဵၼ်ၼၼ်ၼႃႇ။ ဢၼ်ႁဝ်းႁႃးလႆႈမႃးၸၢင်ႈတိုဝ်းၵမ်တြႃးၵေႃႈ ပွင်ႇဝႃႈ ၵေႃႉလႂ်ၵေႃႉၼၼ်ႉတႄႉ ဢမ်ႇထုၵ်ႇၼီႈတၵႃႇ ထၢင်ႇႁၢင်ႈၵိၼ်ၵေႃႈ ဢမ်ႇထုၵ်ႇၼီႈဢႃႈ။ ၵိုင်ႇတၢၼ်ႇၸဝ်ႈၵဝ်ႇလႆႈၵိၼ်တႄႉ ၵိုင်ႇတၢၼ်ႇၸဝ်ႈၵဝ်ႇလႆႈယူႇလႆႈသဝ်းတႄႉ ၸွင်ႇဝႃႈပိူၼ်ႈလူႇၵေႃႈပဵၼ်ၵုသူဝ်ႇ ဢၼ်ႁဝ်းလႆႈႁပ်ႉတၢင်းလူႇၼၼ်ႉၵေႃႈ သမ်ႉပဵၼ်ၵုသူဝ်ႇ။ ၵုသူဝ်ႇတႄႉ ဢမ်ႇယွၼ်းၵေႃႈ မၼ်းတိုၼ်းလႆႈ ႁင်းၶေႃႁင်းၽႂ်ႁင်းမၼ်း၊ မၼ်းတိုၼ်းပဵၼ်ဢေႃႇတူဝ်ႇမတိၵ်ႉဢႃႈ။ ၵူၺ်းၵႃႈ ဢၼ်ဢမ်ႇႁဵတ်းလႄႈ ပေႃးဢမ်ႇႁဵတ်းဢမ်ႇလႆႈၼႆႉ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉ ၶဝ်ၵုမ်ႇၵႂႃႇႁဵတ်းဝေႇယႃႇဝိတ်ႉၸယူႇၵေႃႈ ပေႃးၶဝ်ဢမ်ႇတင်ႈတြႃးၵေႃႈ ၶဝ်ၵေႃႈလႆႈၶၼၢတ်ႈၵူၺ်းၼင်ႇၵဝ်ႇ၊ ၶဝ်ၵေႃႈဢမ်ႇႁဵတ်းႁႂ်ႈဢွၵ်ႇပူၼ်ႉမူၼ်ႉလွတ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းႁႃးၼႆႉ တေလႆႈဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ တဵမ်တဵမ်ထူၼ်ႈထူၼ်ႈ။ လွင်ႈတႃႇၼၵေႃႈ ႁဝ်းၵေႃႈလႆႈလူႇႁင်းၽႂ်ႁင်းမၼ်းၼႃႇ၊ လူႇဢိတ်းလူႇဢွတ်း လူႇသင်ၵေႃႈ မၼ်းပဵၼ်သင်၊ မၼ်းပဵၼ်လွင်ႈတၢင်းလူႇမူတ်းမူတ်းၼင်ႇၵဝ်ႇ။ ဢၼ်ႁဝ်းလႆႈမႃးယူႇ လူႇၶဝ်ႈသွမ်းၽၵ်းသွမ်း လူႇၸွမ်းၼႂ်းဝတ်ႉဝႃးၽႃသိူဝ်ၸိူဝ်းၼႆႉၵေႃႈ ပဵၼ်တၢင်းလူႇႁဝ်းသဵင်ႈသဵင်ႈၼင်ႇၵဝ်ႇ။ လွင်ႈသိၼ်သီႇလၼႆႉၵေႃႈ ႁဝ်းႁႃးၵေႃႈလႆႈႁပ်ႉလႆႈဢဝ်ၵၼ်ၵူႈၵေႃႉၵေႃႉ။ လွင်ႈႁဵတ်းႁႂ်ႈတူဝ်ၼိမ်ၸႂ်ၼိမ် ၼင်ႈသမႃႇထိၼႆႉၵေႃႈ မၼ်းပိူၼ်ႈႁွင်ႉႁဵတ်းႁႂ်ႈတူဝ်ၼိမ်ၸႂ်ၼိမ်။ လိူဝ်သေၼၼ်ႉၼႆ ၺၢၼ်ႇဝိပသ်သၼႃႇ ပေႃးၵိူတ်ႇၽုတ်းပေႃႇဢွၵ်ႇ ၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်းပဵၼ်ဢၼတ်ႉတၼႆႉ။ ပွင်ႇဝႃႈ ၵၢၼ်ဢၼ်တၢင်ႇၸိူဝ်ႉတၢင်ႇလွင်ႈတႄႉ ဢၼ်မၼ်းၵၢတ်ႈၵၼ်ၼႆႉ မၼ်းဢမ်ႇမီးယဝ်ႉဢႃႈ။ တေလႆႈဝႃႈ ၼႂ်းၵၢၼ်ပုတ်ႉထသႃႇသၼႃႇၼႆႉ ႁဝ်းႁႃးၵူႈၵေႃႉၼႆႉ တဵမ်ထူၼ်ႈယဝ်ႉဢႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်မၼ်းတေလီလိူဝ်သေဢွၼ် တွၼ်းလိူဝ်သေၵဝ်ႇတင်းၼၼ်ႉၼႆ ႁဝ်းလူဝ်ႇမီးလွင်ႈတၢင်းႁတ်းဢၼ်လဵဝ်။ ပေႃးမီးလွင်ႈတၢင်းႁတ်းယဝ်ႉၼႆၵေႃႈ ဝၼ်းၼိုင်ႈၵေႃႈ ဝၼ်းၼိုင်ႈၵေႃႈ မၼ်းတေႁွတ်ႈၸွတ်ႇထိုင်ၼင်ႇၵဝ်ႇ။ ၼႂ်းၼႃႈသီႇၼႃႈၼႆႉ ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ 1 ဝၼ်းတေႃႇထိုင် 29 ဝၼ်း၊ 1 လိူၼ်တေႃႇထိုင် 11 လိူၼ်၊ 1 ပီတေႃႇထိုင် 7 ပီၼႆႉ 10 ပီၼႆႉ 20 ပီၼႆႉ ၼိုင်ႈၸၢတ်ႈတေႃႇထိုင်ၸဵတ်းၸၢတ်ႈ ၼႂ်းၼႃႈသီႇၼႃႈၼႆႉ မၼ်းတိုၼ်းတေမီးဝႆႉဝႃႈ၊ မၼ်းတိုၼ်းတေလႆႈထူပ်းလႆႈၺႃးမၢၼ်ႇမၢၼ်ႇဝႃႈ။ မၵ်ႉတြႃး ၽူဝ်ႇတြႃး ဝႃႈၼၼ် ဝၼ်းၼိုင်ႈၵေႃႈဝၼ်းၼိုင်ႈ ၼႃႈၼိုင်ႈၵေႃႈၼႃႈၼိုင်ႈ။ ၵွပ်ႈပိူဝ်ႈၼၼ်ၼႃႇ ၵမ်လင်းႁႅင်းႁဝ်းၼႆႉ မၼ်းလီမီးယူႇဝႃႈ။ ၼႂ်းၽြႃးပဵၼ်ၸဝ်ႈႁေႃးဝႆႉ ၼႂ်း ပေႃးထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ ၼႂ်းႁႅင်းႁႃႈပိူင်ၼၼ်ႉ သတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇဝႃႈ။ သတ်ႉထႃႇ ဢိၼ်ႇတရိယေႇ ဝီႇရိယ ဢိၼ်ႇတရိယေႇ သတိ ဢိၼ်ႇတရိယေႇ သမႃႇထိ ဢိၼ်ႇတရိယေႇ ပိၺ်ႇၺႃႇ ဢိၼ်ႇတရိယေႇဝႃႈ။ သတ်ႉထႃႇၸိူင်ႉႁိုဝ်လႃႇ ဢၼ်ႁဝ်းလႆႈမႃးဢွၼ်တၢင်း ႁဝ်းတေၼင်ႈတြႃးၼၼ်ႉၼႆႉ ၵွပ်ႈပိူဝ်ႈႁဝ်းဝႆႈၽြႃး တြႃး သင်ႇၶႃႇ။ ဢၼ်ၼႆႉႁဝ်းသတ်ႉထႃႇၼိူဝ် ဝုၼ်ၶမ်းၽြႃးပဵၼ်ၸဝ်ႈ ဢၼ်သုင်သုတ်း။ ဝုၼ်ၶမ်းၽြႃးပဵၼ်ၸဝ်ႈၼႆႉ ပိင်ႇၺႃႇထိၵၽြႃးပဵၼ်ၸဝ်ႈ၊ သတ်ႉထႃႇထိၵၽြႃးပဵၼ်ၸဝ်ႈ၊ ဝီႇရိယထိၵၽြႃးပဵၼ်ၸဝ်ႈ၊ ပၸ်ႉၸေႇၵပုတ်ႉထၶဝ်ၸဝ်ႈ၊ ဢၼ်ၼႆႉပဵၼ်ၽြႃးသဵင်ႈသဵင်ႈဝႃႈ။ ဢၼ်ၼႆႉ ပေႃးႁဝ်းဝႆႈထိုင်ၼႆၵေႃႈ ႁႂ်ႈႁဝ်းၶုၵ်းၸႂ်လႆႈ၊ ဝႆႈလူင်းၵႂႃႇၵေႃႈ ဢေႃႈ ဝႆႈသႃထိုင် ၽြႃးပဵၼ်ၸဝ်ႈ မိုၼ်ႇသုၼ်ႇသႅၼ်ပႃး၊ ၼၼ်ႉၵေႃႈ ၽြႃးပဵၼ်ၸဝ်ႈ ပိင်ႇၺႃႇထိၵ သတ်ႉထႃႇထိၵ ဝီႇရိယထိၵ ပၸ်ႉၸေႇၵပုတ်ႉထၶဝ်ၸဝ်ႈ။ ဢၼ်ၼႆႉသွင်မႃးၼႆႉ ဝႆႈထိုင်ၶေႃႈသင်ႇသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ ႁွင်ႉဝႃႈထမ်ႇမၼၼ်ႉ။ ဢၼ်ၼႆႉသၢမ်မႃးၼႆႉ ဝႆႈသႃထိုင် ဢၵ်ႉၵရသႃႇဝၵ မႁႃႇသႃႇဝၵ ပၵတိသႃႇဝၵ ၸဝ်ႈရႁၢၼ်းတႃႇၶဝ်တင်းမူတ်း ဢရိယႃႇၶဝ်ၸဝ်ႈတင်းမူတ်းတင်းသဵင်ႈ။ ဢၼ်ၼႆႉႁဝ်းဝႆႈ ၼႂ်းၽြႃးတြႃးသင်ႇၶႃႇၼႆႉ မၼ်းလႆႈသဵင်ႈသဵင်ႈၼႃႇ။ ဢၼ်ၼႆႉႁဝ်းမီးလွင်ႈတၢင်းယုမ်ႇယမ်သတ်ႉထႃႇ ဢမ်ႇၸႂ်ႈဝႃႈ ယုမ်ႇယမ်သတ်ႉထႃႇ လွင်ႈဢၼ်ပဵၼ်ၽြႃးတြႃးသင်ႇၶႃႇၼႆႉ ဢမ်ႇၸႂ်ႈဝႃႈ။ ယုမ်ႇယမ်သတ်ႉထႃႇၼႆႉ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈသမ်ႉပဵၼ်ႁိုဝ် ပဵၼ်ၽႂ်၊ ၶေႃႈသင်ႇၵႂၢမ်းသွၼ်ၶွင်မၼ်းၸဝ်ႈၼၼ်ႉ သမ်ႉပဵၼ်သင်၊ လုၵ်ႈႁၵ်ႉၽြႃးပဵၼ်ၸဝ်ႈၼၼ်ႉ သမ်ႉလႆႈႁူႉႁၼ်သင်မႃးလႄႈ ၸင်ႇလႆႈဝႃႈပဵၼ်ၸဝ်ႈရႁၢၼ်းတႃႇ ၸင်ႇလႆႈဝႃႈပဵၼ်ၸဝ်ႈဢရိယႃႇၼၼ်ႉ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၸဝ်ႈဢၼတ်ႉတဝႃႈ။ ၶေႃႈသင်ႇၵႂၢမ်းသွၼ်ၶွင်ဝုၼ်ၶမ်းၽြႃးပဵၼ်ၸဝ်ႈၼႆႉၵေႃႈ ပဵၼ်ဢၼတ်ႉတဝႃႈ။ ၸဝ်ႈရႁၢၼ်းတႃႇၶဝ် ဢၵ်ႉၵရသႃႇဝၵ ပၵတိသႃႇဝၵၶဝ် မႁႃႇသႃႇဝၵၶဝ်ၼၼ်ႉ ၸဝ်ႈဢရိယႃႇၶဝ် တင်းမူတ်းတင်းသဵင်ႈၼၼ်ႉ ဢၼ်ၼႆႉၵေႃႈ ၵွပ်ႈပိူဝ်ႈႁူႉႁၼ်သၽေႃးဢၼတ်ႉတဝႃႈ။ ၶႂ်ႈဝႃႈၸိူင်ႉႁိုဝ်လႃႇ ႁႂ်ႈႁဝ်းမီးလွင်ႈတၢင်းယုမ်ႇယမ်ဢၼတ်ႉတၼၼ်ႉၼႃႇ။ ၵွပ်ႈပိူဝ်ႈၽြႃးၵေႃႈပဵၼ်ၸဝ်ႈဢၼတ်ႉတ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၵေႃႈပဵၼ်ဢၼတ်ႉတ ၸဝ်ႈဢရိယသင်ႇၶႃႇၶဝ် ၸဝ်ႈရႁၢၼ်းတႃႇၶဝ်ၼႆႉၵေႃႈ ပဵၼ်ၸဝ်ႈဢၼတ်ႉတၼၼ်ႉၼႃႇ။ ဢၼ်ၼႆႉႁႂ်ႈႁဝ်းမီးလွင်ႈတၢင်းယုမ်ႇယုမ်ႇယမ်ယမ် လွင်ႈဢၼတ်ႉတဝႃႈ။ ဢမ်ႇၸႂ်ႈဝႃႈတဵၵ်းႁႂ်ႈၵၼ်ယုမ်ႇၼႃႇ မိူၼ်ၼင်ႇႁဝ်းဝႃႈ သပ်းလႅင်းႁႂ်ႈတီႈပွင်ႇမၼ်း ၵႃႈၸူဝ်ႈတေပဵၼ်ဢၼတ်ႉတမႃးၼၼ်ႉ ဢၼ်ဝႃႈၼၼ်ႉ မၼ်းလုၵ်ႉတီႈလႂ်မႃး ဢၼ်ဝႃႈၼၼ်ႉ ၵွပ်ႈပိူဝ်ႈသင်လႄႈ ပဵၼ်ဢၼတ်ႉတ ဢၼ်ဝႃႈ ၵွပ်ႈပိူဝ်ႈသင်သမ်ႉ ႁဝ်းသမ်ႉတေလႆႈယုမ်ႇ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈ ပေႃးႁဝ်းယုမ်ႇၽြႃး တြႃး သင်ႇၶႃႇၵေႃႈ ပွင်ႇဝႃႈယုမ်ႇဢၼတ်ႉတၼၼ်ႉၼႃႇ။ ၽြႃးၼၼ်ႉၵေႃႈ ယုမ်ႇထမ်းၼင်ႇၵဝ်ႇ။ လုၵ်ႈႁၵ်ႉၽြႃးပဵၼ်ၸဝ်ႈၼၼ်ႉၼႆႉၵေႃႈ ၵွပ်ႈပိူဝ်ႈထွမ်ႇဢဝ်ၶေႃႈထမ်းၼႆႉၼႆႉ ၸင်ႇတေယုမ်ႇဢႃႈ။ မႃးႁဵတ်းတူၺ်းဢဝ် လႆႈထိုင်တႄႉဢဝ် ၸင်ႇတေယုမ်ႇဢႃႈ။ ၸင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ဝႃႈ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဝႃႈ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ယႃႇပေၵႂႃႇမုင်ႈမွင်း သူးတွင်း ၶႂ်ႈပဵၼ်တႂ်ႈပဵၼ်ၼိူဝ်၊ ယႃႇပေၶႂ်ႈၵႂႃႇပဵၼ်ၵူၼ်းလီၽီမျၢတ်ႈ၊ ယႃႇပေထၢင်ႇယႂ်ႇဢၼ်လႂ်ယဝ်ႉဝႃႈ။ ၼႂ်းၶူင်းၵၢင် တင်းမူတ်းတင်းသဵင်ႈၼႆႉ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ မၼ်းဢမ်ႇမီးလွၼ်ႉမီးၵႅၼ်ႇသင်၊ မၼ်းပဵၼ်ဢၼိၸ်ႉၸ သဵင်ႈသဵင်ႈ၊ မၼ်းဢမ်ႇၵိုမ်းႁဵတ်းဢၼ်ဝႃႈ။ ယႃႇပေၵႂႃႇၸႂ်တိတ်းၸႂ်ၸပ်းၸႂ်ပႅၼ်ႈယဝ်ႉဝႃႈ။ မိူင်းၽီဝႃႈ မိူင်းသၢင်ဝႃႈ ၵႂႃႇယူႇမိူင်းၼႆႉဝၢၼ်ႈၼႆႉဝႃႈၼႆ ယႃႇပေသေလၢႆယဝ်ႉဝႃႈ။ မၼ်းဢမ်ႇမၼ်ႈၵိုမ်းႁဵတ်းဢၼ်ဝႃႈ၊ မၼ်းဢမ်ႇမီးလွၼ်ႉမီးၵႅၼ်ႇ၊ မၼ်းဢမ်ႇၵိုမ်း ဢမ်ႇမီးတီႈယိပ်းတီႈၵမ်သင်ဝႃႈ၊ ဢမ်ႇပိုင်ႈဢိင်လႆႈတႄႉဝႃႈ။ ဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈဢမ်ႇၵိုမ်းဝႃႈ၊ ပဵၼ်ပဵၼ်လုလု လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းဝႃႈ၊ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႆဝႃႈ၊ ၶႂ်ႈဝႃႈၸိူင်ႉၼၼ်ဝႃႈ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ဝႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈ မၼ်းဢမ်ႇၵိုမ်းၼႆလႄႈ ၸင်ႇတေႁွင်ႉဝႃႈ မၼ်းပဵၼ်တုၵ်ႉၶၶၢၼ်ၸႂ် ၼႆဝႃႈ။ ပေႃးမႃးထွမ်ႇတူၺ်း တုၵ်ႉၶၶၢၼ်ၸႂ်ၼႆႉ ၽႂ်ၵေႃႈဢမ်ႇၶႂ်ႈလႆႈလူး၊ ၶႂ်ႈလႆႈယူႇႁႃႉ တႃႇတေၵိူတ်ႇထႅင်ႈၼၼ်ႉ။ သင်ႇၶႃႇရၼႆႉ မၼ်းလုၵ်ႉတီႈလႂ်မႃးလႃႇ၊ မၼ်းလုၵ်ႉတီႈဢဝိၸ်ႉၸႃႇ။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ မၼ်းၸင်ႇတေပဵၼ်သင်ႇၶႃႇရ။ ၵမ်းပဵၼ်ၵူၼ်း ၵမ်းပဵၼ်ၽီ ၵမ်းပဵၼ်သၢင် မၼ်းၶိုၼ်ႈၼႆႉယၢပ်ႇဢႃႈ၊ ဢၼ်လူင်းၼႆႉ မၼ်းငၢႆႈၼႃႇ။ မိူၼ်ၼင်ႇႁဝ်းၶိုၼ်ႈလွႆၼႆႉ ႁဝ်းဝႅၵ်ႇမၢၵ်ႇႁိၼ်ဢႃႈ၊ တူဝ်ႁဝ်းႁင်းၵူၺ်းၼႆႉ ၶိုၼ်ႈလွႆတူၺ်းလူး ပေႃးၶႂ်ႈယၢပ်ႇဢႃႈ ဢမ်ႇႁိုဝ်။ ၵမ်းၼႆႉ ႁဝ်းသမ်ႉဝႅၵ်ႇမၢၵ်ႇႁိၼ်ဝႆႉၼႃႇ၊ ဝႅၵ်ႇၶိုၼ်ႈ ဝႅၵ်ႇၶိုၼ်ႈ တိၵ်းတိၵ်းၵေႃႈ မၼ်းတေထိုင်လွႆၼႃႇ၊ မၼ်းၵေႃႈၵိင်ႈလူင်းတိၵ်းတိၵ်းၵူၺ်းၼႃႇ။ ၸင်ႇဝႃႈ ဢၼ်လူင်းၼႆႉ မၼ်းငၢႆႈၼႃႇဝႃႈ၊ ၸႂ်လေႃးၽ တေႃးသ မေႃးႁ မႃႇၼ တိတ်ႉထိ ၸႂ်တၢမ်ႇၼႆႉ မၼ်းၼမ်လိူဝ်သေဢၼ်ၸႂ်သုင်ဝႃႈ၊ ၸႂ်မျၢတ်ႈၸႂ်လီဝႃႈ၊ ၸႂ်ဢၼ်ဢမ်ႇလီၼၼ်ႉ ၸႂ်ဢၼ်လေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉ ပေႃးမၼ်းၵိူတ်ႇၶိုၼ်ႈမႃးယဝ်ႉၼႆၼႆႉ မၼ်းတေတိုတ်ႉႁဝ်းလူင်းတိၵ်းတိၵ်းဝႃႈၼၼ်။ မိူၼ်တိုတ်ႉႁဝ်းလူင်းႁူၺ်ႈဝႃႈ။ ဢၼ်တိုတ်ႉလူင်းၼႆႉ မၼ်းငၢႆႈလူး၊ တႃႇတေၶတ်းၸႂ်ၶိုၼ်ႈၼႆႉ သမ်ႉယၢပ်ႇၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းငၢႆႈငၢႆႈၼၼ်ႉၼႃႇ။ ၸင်ႇဝႃႈမၼ်းပဵၼ်တုၵ်ႉၶ ဝႃႈသင်ႇၶႃႇရၼႆႉ ယႃႇပေသူးတွင်းမုင်ႈမွင်း ယႃႇပေပေႃးယူႇၵႃႈၼႆႉ။ ႁဝ်းႁဵတ်းလီယဝ်ႉၵေႃႈ ႁႂ်ႈလီလိူဝ်သေဢွၼ် တွၼ်းလိူဝ်သေၵဝ်ႇ။ ဢၵုသူဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉၼၼ်ႉ ဢၵုသူဝ်ႇ လွင်ႈတၢင်းဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ ဢၼ်ၵဝ်ႇၵဝ်ႇ တီႈဢၼ်ႁဝ်းႁႃးလႆႈႁဵတ်းဝႆႉၼၼ်ႉ ယႃႇပေဢဝ်မႃးဝူၼ်ႉဝႃႈ၊ ယႃႇပေဢဝ်မႃးလၢတ်ႈဝႃႈ၊ ယႃႇပေဢဝ်မႃးႁဵတ်းဝႃႈ၊ ႁႂ်ႈပွႆႇၽႃႈပႅတ်ႈသဵင်ႈသဵင်ႈဝႃႈ။ ဢၼ်ႁဝ်းယၢမ်ႈႁဵတ်းသင်ဝႆႉၵေႃႈယဝ်ႉ ဢၼ်မၼ်းဢမ်ႇၸႂ်ႈလွင်ႈလီၼၼ်ႉၼႃႇ။ ၵမ်းၼႆႉ ဢၵုသူဝ်ႇမႂ်ႇ တီႈဢၼ်ႁဝ်းႁႃးယၢမ်ႈပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼႆႉ ယႃႇပေဝူၼ်ႉ ယႃႇပေလၢတ်ႈ ယႃႇပေႁဵတ်းဝႃႈ။ ၼင်ႇႁိုဝ်လႄႈႁဝ်း မၼ်းတေဢမ်ႇၸၼ်ႁဝ်းလူင်းလႆႈၼၼ်ႉ။ ၵမ်းၼႆႉ ၵုသူဝ်ႇမႂ်ႇ တီႈဢၼ်ႁဝ်းႁႃးယၢမ်ႈပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼႆႉ ၶတ်းၸႂ်ဝူၼ်ႉႁႂ်ႈလႆႈလႄႈဝႃႈ၊ ၶတ်းၸႂ်လၢတ်ႈႁႂ်ႈလႆႈလႄႈဝႃႈ၊ ၶတ်းၸႂ်ႁဵတ်းႁႂ်ႈလႆႈလႄႈ ၼႆဝႃႈ။ ဢၼ်ႁဝ်းမႃးႁဵတ်းၵၼ်ယူႇ ၽွင်းယၢမ်းလဵဝ်ၼႆႉ ပိူၼ်ႈႁွင်ႉၵုသူဝ်ႇမႂ်ႇဝႃႈၼႆ။ ႁဝ်းဢမ်ႇပႆႇယၢမ်ႈႁဵတ်းမႃး ႁဵတ်းပွၵ်ႈတိူဝ်ႉ။ သင်ဝႃႈႁဝ်းႁဵတ်း ႁဝ်းလႆႈ ႁဝ်းပဵၼ်ယဝ်ႉၼႆ လႆႈၵႂႃႇၸွမ်းၽြႃးမူတ်းယဝ်ႉ ႁဝ်းၵေႃႈဢမ်ႇမႃးၵိုတ်းယူႇတီႈၼႆႈယဝ်ႉၼႃႇ။ ၵႂႃႇမူတ်းယဝ်ႉ မၼ်းတေၵႂႃႇမႃးထူပ်းၵၼ်ယဝ်ႉလႃႈ။ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈႁဵတ်းၼႆလႄႈ ၸင်ႇတေႁွင်ႉဝႃႈပဵၼ်တၢင်းလီဢၼ်မႂ်ႇဝႃႈ။ လီလိူဝ်သေလီၼၼ်ႉၼႃႇ။ ဢၼ်ၼႆႉၵေႃႈ ႁႂ်ႈၶတ်းၸႂ်ႁဵတ်း ႁႂ်ႈလႆႈၶတ်းၸႂ် ႁႂ်ႈဝူၼ်ႉလႄႈ ဝူၼ်ႉဝႃႈ ဢီႈသင်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ သေတီႈမၼ်းဢမ်ႇၸႂ်ႈၵဝ်လူး ဢၼတ်ႉတ လၢတ်ႈလႄႈ တီႈမၼ်းပဵၼ်ဢတ်ႉတ တီႈမၼ်းပဵၼ်ဢၼတ်ႉတၼၼ်ႉ ႁဵတ်းလႄႈ တီႈမၼ်းပဵၼ်ဢၼတ်ႉတ တီႈမၼ်းဢမ်ႇၸႂ်ႈဢတ်ႉတၼၼ်ႉ ဢၼ်ၼႆႉႁွင်ႉဝႃႈ လၢတ်ႈလႄႈ ႁၼ်လႄႈ ႁဵတ်းလႄႈ ၵုသူဝ်ႇမႂ်ႇ တီႈဢၼ်ပႆႇယၢမ်ႈဝူၼ်ႉႁေပွၵ်ႈ ပႆႇယၢမ်ႈလၢတ်ႈႁေပွၵ်ႈ ပႆႇယၢမ်ႈႁဵတ်းႁေပွၵ်ႈ ဢၼ်ယၢမ်ႈဝူၼ်ႉမႃးဢိတ်းၵေႃႈ သိုပ်ႇဝူၼ်ႉၵႂႃႇၼမ်ၼမ်လႄႈ ဢၼ်ယၢမ်ႈဝူၼ်ႉၵေႃႈ ၶတ်းၸႂ်ဝူၼ်ႉႁႂ်ႈလႆႈလႄႈ ဢၼ်ဢမ်ႇယၢမ်ႈလၢတ်ႈၼၼ်ႉၼႆၵေႃႈ ၶတ်းၸႂ်လၢတ်ႈႁႂ်ႈလႆႈလႄႈ ဢၼ်လၢတ်ႈလႆႈဢိတ်းၼၼ်ႉၵေႃႈ ၶတ်းၸႂ်ႁႂ်ႈလၢတ်ႈလႆႈၼမ်ၼမ်လႄႈ ဢၼ်လၢတ်ႈလႆႈၼမ်ၼမ်ၼႆႉ ၶတ်းၸႂ်ႁႂ်ႈလၢတ်ႈလႆႈတႄႉတႄႉလႄႈ ဝႃႈ ဢၼ်ပႆႇယၢမ်ႈႁဵတ်းၼၼ်ႉ ႁဵတ်းလႄႈ ၼႆဝႃႈ။ ဢၼ်ယၢမ်ႈႁဵတ်းဢိတ်းၵေႃႈ ႁဵတ်းၶိုၼ်းၼမ်ၼမ်လႄႈ ၼႆဝႃႈ။ ဢၼ်ယၢမ်ႈႁဵတ်းၼမ်ၼမ်ၼၼ်ႉၵေႃႈ ၶတ်းၸႂ်ႁဵတ်းႁႂ်ႈတႄႉတႄႉလႄႈ ၼႆဝႃႈ။ ၼႆႉၵုသူဝ်ႇမႂ်ႇၼႆႉ တေလႆႈသူၼ်းမွၵ်ႈၵၼ်ၼၼ်ႉဝႃႈ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇပႆႇယၢမ်ႈႁဵတ်းဢီႈပွၵ်ႈၼၼ်ႉၼႃႇ ၸင်ႇဝႃႈပဵၼ်ၵုသူဝ်ႇမႂ်ႇ။ ၵုသူဝ်ႇ တႃႇတေလႆႈမၵ်ႉလႆႈၽူဝ်ႇ ၼႆႉႁွင်ႉဝႃႈ ဢၼ်မႂ်ႇဝႃႈ ႁဝ်းဢမ်ႇပႆႇယၢမ်ႈႁဵတ်း။ ပေႃးဝႃႈ မဵဝ်းၶွင်မႂ်ႇ ဢၼ်ဝႃႈၼၼ်ႉ ၽႂ်ၵေႃႈၶႂ်ႈႁၼ်လူးၼေႃႈ၊ ၽႂ်ၵေႃႈၶႂ်ႈတူၺ်းလူး၊ ဝၢၼ်ႈမႂ်ႇ မိူင်းမႂ်ႇဝႃႈ ၵၢၼ်မႂ်ႇဝႃႈ တြႃးမႂ်ႇဝႃႈ ၸိူဝ်းၼႆႉ။ တီႈတႄႉ မၼ်းဢမ်ႇမႂ်ႇ မၼ်းၵဝ်ႇ၊ ၵူၺ်းၵႃႈ ပိူၼ်ႈဢမ်ႇဢဝ်ဢွၵ်ႇမႃးလၢတ်ႈ၊ ပေႃးလၢတ်ႈၼႆ မၼ်းတေဢိုပ်းၶဝ်ႈ။ ၵမ်ႈၼမ်ၼႆႉ ပိူၼ်ႈလၢတ်ႈလွင်ႈလူႇလွင်ႈတၢၼ်းၵူၺ်းလူး သင်ႇၶႃႇရႁၢၼ်း။ မိူဝ်ႈလဵဝ်ၵေႃႈ ၽူႈပျႃးတြႃးၼႆႉၵေႃႈ ထမ်ႇမၵထိၵၼႆႉၵေႃႈ မၼ်းလၢတ်ႈလွင်ႈလူႇလွင်ႈတၢၼ်း တိၵ်းတိၵ်းၵူၺ်းၼႃႇ။ ၼင်ႇႁိုဝ်ႁဝ်းတေလူႇၼမ်တၢၼ်းၼမ်၊ ပေႃးလူႇၼမ်တၢၼ်းၼမ်ၼႆ တေလႆႈႁွတ်ႈမိူင်းၽီမိူင်းၼိပ်ႉပၢၼ်ႇ။ ပေႃးလူႇၼမ်သမ်ႉ တေလႆႈထူပ်းၽြႃး ၼႆ ပိူၼ်ႈဝႃႈၸိူင်ႉၼၼ်ၵူၺ်းလူး။ ႁဝ်းၵေႃႈသမ်ႉၶီႈၶၢၼ်ႉၼႆၵေႃႈ ႁင်းမၼ်းၼႆၵေႃႈ ထၢင်ႇဝႃႈမၼ်းသိုဝ်ႉလႆႈၼၼ်ႉၼႃႇၼေႃႈ။ ပေႃးဢဝ်ငိုၼ်းသိုဝ်ႉတႄႉ တေလႆႈထူပ်းယူႇ ၸဝ်ႈရႁၢၼ်းတႃႇ ၸဝ်ႈဢရိယႃႇၶဝ်၊ ပေႃးဢဝ်ငိုၼ်းသိုဝ်ႉတႄႉ တေလႆႈထူပ်းယူႇၽြႃးတႄႉ။ ပေႃးဢဝ်ငိုၼ်းသိုဝ်ႉတႄႉ ၼိပ်ႉပၢၼ်ႇၼႆႉ တေလႆႈယူႇ။ တေႃႈၼင်ႇငိုၼ်းၼႆႉ ၵတ်ႉၶႅၼ်ႇ ၵတ်ႉၶႅၼ်ႇၼႆႉ တေႃႈၼင်ႇ ဢဝ်ၵမ်ႉၽြႃးၼႆႉ ၽြႃးယင်းၵိူင်း၊ ဢဝ်ၵမ်ႉဝိႁၢၼ် ဝိႁၢၼ်ယင်းၵိူင်း၊ ဢဝ်ၵမ်ႉဝတ်ႉ ဝတ်ႉယင်းၵိူင်း ၼႆၼႃႇ။ ႁဝ်းသမ်ႉၸၢင်ႈဢဝ်ႁဵတ်းၸိူင်ႉၼၼ်ပႅတ်ႈ။ ၵွပ်ႈပိူဝ်ႈဝႃႈ ၵူၼ်းႁူႉၵူၼ်းႁၼ်မၼ်းၼႆႉၵေႃႈ ၶဝ်ဢမ်ႇဢဝ်မႃးလၢတ်ႈၼၼ်ႉၼႃႇ။ ပေႃးဢမ်ႇႁဵတ်းတႄႉၵေႃႈ သမ်ႉၸၢင်ႈလၢတ်ႈတႄႉၼင်ႇၵဝ်ႇ။ ပေႃးလၢတ်ႈၵႂႃႇလၢတ်ႈမႃး တူဝ်ၸဝ်ႈၵဝ်ႇတေဢိုပ်းၶဝ်ႈ။ ၶွင်မၼ်းပဵၼ်ဢၼတ်ႉတၼႆႉ မၼ်းၵေႃႈဢမ်ႇၶႂ်ႈလႆႈသင် ဢမ်ႇၶႂ်ႈဢဝ်သင်ၼႃႇ။ ယူႇယၢပ်ႇၶၢမ်ႇယၢပ်ႇ မၼ်းပဵၼ်ဢၼ်ႁဵတ်းယၢပ်ႇလူး။ ပိူၼ်ႈယူႇတႄႉ ပိူၼ်ႈၶႂ်ႈယူႇၼႂ်းဝၢၼ်ႈၼႂ်းမိူင်းၼႂ်းဝဵင်း ဢၼ်မၼ်းၵိၼ်ငၢႆႈ ဢၼ်လူဝ်ႇလၢတ်ႈၵႂၢမ်းၼမ်သင်ဢႃႈ။ လူဝ်ႇၵႂႃႇႁပ်ႉတၢင်းလူႇတၢင်းတၢၼ်းၼႆၵေႃႈ မၼ်းလူဝ်ႇလႆႈဢဝ်ငိုၼ်းသႂ်ႇထူင်တိၵ်းတိၵ်းၵူၺ်းၼႃႇ။ ပေႃးလွင်ႈတႃႇၼၼမ်ယႂ်ႇၶိုၼ်ႈမႃးယဝ်ႉၼႆၸိုင် ပုၼ်ႈသႃႇသၼႃႇၼႆႉ မၼ်းတေပိူင်ႈၵႂႃႇဝႃႈ။ ပေႃးလၢတ်ႈလွင်ႈလူႇလွင်ႈတၢၼ်းၼမ်ၼႆႉ သႃႇသၼႃႇၼႆႉ မေႃၵိူင်းဝႃႈ၊ သႃႇသၼႃႇႁဝ်းၼႆႉ သိူမ်ႇဝႃႈ၊ မၼ်းတေထွႆလူင်းဝႃႈ။ ၵူၼ်းၼႆႉ မၼ်းတေယွၼ်းဢဝ်တိၵ်းတိၵ်းဢႃႈ။ မုၼ်ၸဝ်ႈၵေႃႈ ထၢင်ႇဝႃႈ မၼ်းပၼ်လႆႈၼႆၵေႃႈ မၼ်းတေပၼ်တိၵ်းတိၵ်းဢႃႈ။ ဢၼ်ႁဝ်းၵႂႃႇယွၼ်းသိၼ်ၼႂ်းဝတ်ႉၼႂ်းဝႃးၼၼ်ႉၼႃႇ ၵေႃႉလႂ် 5 သဵၼ်ႈ 5 သဵၼ်ႈ။ မုၼ်ၸဝ်ႈၼႆႉ ႁဝ်းမီးယူႇ 227 မူတ်းယဝ်ႉ။ ပေႃးၵေႃႉလႂ် 5 သဵၼ်ႈ ပေႃး 100 ၵေႃႉ ပေႃးၵႂႃႇၵႃႈႁိုဝ်ၼၼ်ႉၼၼ်ႉ ႁဝ်းဝႃႈ ပေႃး 100 ၵေႃႉၵေႃႈ 500 သဵၼ်ႈၼၼ်ႉၼႃႇ။ မုၼ်ၸဝ်ႈႁဝ်းမီး 227 ၵူၺ်းလူး။ မၼ်းထၢင်ႇဝႃႈပၼ်ၵၼ်လႆႈၼၼ်ႉၼႃႇ။ ႁဝ်းၵေႃႈသမ်ႉထၢင်ႇဝႃႈယွၼ်းလႆႈၼၼ်ႉၼႃႇ။ သိၼ်ၼႆႉယွၼ်းတီႈမုၼ်ၸဝ်ႈၼႆႉ ပေႃးဢမ်ႇယွၼ်းတီႈမုၼ်ၸဝ်ႈၼႆႉ ဢမ်ႇမီးသိၼ်။ ၼိပ်ႉပၢၼ်ႇၼႆႉ ပေႃးဢမ်ႇယွၼ်းတီႈမုၼ်ၸဝ်ႈၼႆႉ ဢမ်ႇလႆႈ ၼိပ်ႉပၢၼ်ႇၼႆႉၼႆ ႁဝ်းသမ်ႉထၢင်ႇၸိူင်ႉၼၼ်ၼေႃႈ။ ၶွင်ဝႃႈမၼ်းၸူးငၢႆႈၼၼ်ႉၼႃႇ။ ပေႃးလွင်ႈတႃႇၼမၼ်းႁႅင်းပူၼ်ႉယဝ်ႉၼႆႉ ဢၵျၢင်ႉမုၼ်ၸဝ်ႈ မုၼ်ၸၢင်းၼႆႉ မၼ်းတေလူႉဢႃႈ။ ပေႃးႁၼ်ငိုၼ်းႁၼ်ၶမ်းၼမ်ယဝ်ႉၵေႃႈ ၵဵပ်းၵဵပ်းသိမ်းသိမ်းႁွမ်ႁွမ်ၼႆၵေႃႈ ဢၵျၢင်ႉတေလူႉဢႃႈ။ လူႉၸိူင်ႉႁိုဝ်ၼႆၵေႃႈ တၵႃႇႁဝ်းၶဝ်ၵေႃႈ ဝူၼ်ႉတူၺ်းလီလီ။ သႃႇသၼႃႇၼႆႉ မၼ်းမေႃပိူင်ႈၵႂႃႇ မေႃလူႉမေႃလႅဝ်ၵႂႃႇ ယွၼ်ႉပိူဝ်ႈ ပေႃးတႃႇၼႁႅင်းပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈယႃႉသင်ႇၶႃႇဢႃႈ။ ၵွပ်ႈပိူဝ်ႈၼၼ်ၼႃႇ ယႃႇပေထၢင်ႇဝႃႈမၼ်းယွၼ်းလႆႈ၊ ယႃႇပေထၢင်ႇဝႃႈမၼ်းတေသိုဝ်ႉလႆႈ၊ ပေႃးႁဝ်းဢမ်ႇႁဵတ်းတူၺ်းၵေႃႈ ႁဝ်းဢမ်ႇႁူႉၼႃႇ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ ပေႃးဝႃႈမၼ်းပၼ်ၵၼ်ငၢႆႈ ပေႃးမၼ်းယွၼ်းလႆႈငၢႆႈၼႆတႄႉၵေႃႈ မိူင်းမၢၼ်ႈၼႆႉ ႁၢမ်းမူတ်းဢႃႈ ဢမ်ႇမီးၽႂ်ဢႃႈ။ ၵႂႃႇၼိပ်ႉပၢၼ်ႇၵၼ်သဵင်ႈဢႃႈ။ မိူင်းတႆးႁဝ်းၵေႃႈ ႁၢမ်းမူတ်းဢႃႈ ဢမ်ႇမီးၽႂ်ဢႃႈ ၵႂႃႇၼိပ်ႉပၢၼ်ႇၵၼ်သဵင်ႈဢႃႈ။ မိူင်းထႆးၵေႃႈ ႁၢမ်းမူတ်းဢႃႈ။ မိူင်းၵမ်ႇပူးၶျႃးၶဝ် မိူင်းၶႄႇၶဝ်ၸိူဝ်းၼၼ်ႉ မိူင်းဢိၼ်ႇတိယၶဝ်ၸိူဝ်းၼၼ်ႉ မိူင်းသီႇလင်ႇၵႃႇၶဝ်ၸိူဝ်းၼၼ်ႉၼၼ်ႉ ၵႂႃႇၵၼ်မူတ်းယဝ်ႉ။ တီႈတႄႉမၼ်းပၼ်ၵၼ်ဢမ်ႇလႆႈဝႃႈ ယွၼ်းၵေႃႈယွၼ်းဢမ်ႇလႆႈဝႃႈ ပေႃးဢမ်ႇႁဵတ်းဢဝ်။ ၼိပ်ႉပၢၼ်ႇၵႂႃႇတၢင်းဢွၵ်ႇ သမ်ႉဝႃႈၵႂႃႇတၢင်းတူၵ်းၼၼ်ႉၼႃႇ၊ ၼိပ်ႉပၢၼ်ႇၵႂႃႇတၢင်းဢွၵ်ႇ သမ်ႉဝႃႈၵႂႃႇတၢင်းၸၢၼ်းၼၼ်ႉၼႃႇ။ မိူၼ်ၼင်ႇၵူၼ်းသွင်ၵေႃႉဝႃႈ ၵေႃႉၼိုင်ႈသမ်ႉဝိၼ်ႇၼႃႈၵႂႃႇတၢင်းတူၵ်းဝႃႈ ၵေႃႉၼိုင်ႈသမ်ႉဝိၼ်ႇၼႃႈၵႂႃႇတၢင်းဢွၵ်ႇဝႃႈ။ သမ်ႉဢဝ်ၶွင်ပၼ်ၵၼ်ၼႆႉ ဢမ်ႇၺႃးၵၼ်ၼႆပွၵ်ႈၼၼ်ႉၼႃႇ။ မိူၼ်ၼင်ႇမႅဝ်းဢႃႈ လႆႈပႃၵပ်းဝႃႈ ပႃဢႅပ်ႇဝႃႈ ၶဝ်ဢမ်ႇမေႃယႃႉၵိၼ်ဝႃႈ။ မိူၼ်ၼင်ႇလိင်းလႆႈမၢၵ်ႇဢုၼ်ဝႃႈ ဢမ်ႇၸၢင်ႈၵိၼ်ဝႃႈ မၼ်းမိူၼ်ၼၼ်ၵူၺ်းဝႃႈ။ သိၼ်ၼႆႉ မၼ်းဢမ်ႇၸႂ်ႈဝႃႈ လူဝ်ႇလႆႈယွၼ်းတီႈမုၼ်ၸဝ်ႈၼင်ႇၵဝ်ႇ၊ ပေႃးဢမ်ႇႁဵတ်းၵေႃႈဢမ်ႇလႆႈ။ ပေႃးမုၼ်ၸဝ်ႈဢမ်ႇမီးသိၼ်ၼႆၵေႃႈ ပွင်ႇဝႃႈ ႁဝ်းၵေႃႈဢမ်ႇမီးသိၼ်မိူၼ်ၶဝ်။ ၸႃႇတိဝႃႈမၼ်းၵေႃႈ ႁဝ်းဢမ်ႇၶႂ်ႈၵႂႃႇသဵၼ်ႈၼႄၽႂ်ၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈလွင်ႈသဵတ်ႈၸႃႇတြႃးတႄႉ ပေႃးတႃႇၼႁႅင်းပူၼ်ႉတီႈၼႆႉၼႃႇ မိူၼ်ၼင်ႇမုၼ်ၶမ်းၽြႃးပဵၼ်ၸဝ်ႈဝႃႈဝႆႉလူး။ ထမ်ႇမၵထိၵ ဝႃႈၼၼ်ႉ တေလႆႈမေႃႁေႃး မေႃသင်ႇ မေႃသွၼ် တၵႃႇႁဝ်းၶဝ် လွင်ႈတၢင်းဢၵုသူဝ်ႇ လွင်ႈတၢင်းဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ ဢၵျွင်းဝၼ်းလင်ၼၼ်ႉ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်း ယဝ်ႉၵေႃႈယဝ်ႉၵႂႃႇယဝ်ႉ။ ၵမ်းၼႆႉ ဢၵုသူဝ်ႇမႂ်ႇ တီႈဢၼ်ယင်းပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼႆႉ ယႃႇပေဝူၼ်ႉလႃးလႃး ယႃႇပေလၢတ်ႈလႃးလႃး ယႃႇပေႁဵတ်းလႃးလႃး။ လွင်ႈတၢင်းမိူၵ်ႈ တီႈဢၼ်ႁဝ်းဢမ်ႇယၢမ်ႈႁဵတ်းၼၼ်ႉ ပွင်ႇဝႃႈၸိူင်ႉႁိုဝ်။ မိူဝ်ႈၵူႈပွၵ်ႈ ႁဝ်းႁႅမ်ပဵတ်းႁႅမ်ၵႆႇၼႆလႄႈ ၵမ်းၼႆႉ ႁဝ်းသမ်ႉတေႁႅမ်ၵူၼ်းၵွၼ်ႇ။ ပေႃးႁႅမ်ၵူၼ်းၼႆႉ မၼ်းတေပဵၼ်ႁိုဝ်၊ ႁႅမ်ဝူဝ်းႁႅမ်ၵႂၢႆးၼႆႉ မၼ်းတေပဵၼ်ႁိုဝ်၊ ဢၼ်ၼႆႉႁွင်ႉဝႃႈ ဢၵုသူဝ်ႇမႂ်ႇဝႃႈ။ မဵဝ်းဝႃႈ မၼ်းဢမ်ႇလီၼၼ်ႉၼေႃႈ၊ ဢဝ်တူဝ်ၸႂ်ပိူၼ်ႈတၢႆ၊ လၵ်ႉဢဝ်ၶူဝ်းၶွင်ပိူၼ်ႈ၊ ၵူတ်ႉၽူဝ်ၵူတ်ႉမေးပိူၼ်ႈ ၸိူဝ်းၼႆႉ၊ ဝႃႈၵႂၢမ်းပႅတ်ႉၵႂၢမ်းလႅၼ် ၵိၼ်လဝ်ႈမဝ်းယႃ ၸိူဝ်းၼႆႉတႄႉ ဢၼ်ၼႆႉ မၼ်းဢမ်ႇလီတူဝ်းတွၼ်းဝႃႈ။ ဢၼ်ၵဝ်ႇတီႈမၼ်းယဝ်ႉၵေႃႈ ယဝ်ႉၵႂႃႇ၊ ဢၼ်မႂ်ႇတီႈႁဝ်းဢမ်ႇပႆႇယၢမ်ႈၶႃႈၼၼ်ႉ ႁဝ်းယႃႇပေၶႃႈ၊ ဢၼ်လႂ်ႁဝ်းဢမ်ႇပႆႇယၢမ်ႈပႅတ်ႉယႂ်ႇပႅတ်ႉလူင်ၼၼ်ႉၵေႃႈ ႁဝ်းယႃႇပေပႅတ်ႉယႂ်ႇပႅတ်ႉလူင်၊ ဢၼ်လႂ်ႁဝ်းဢမ်ႇပႆႇယၢမ်ႈလၵ်ႉယႂ်ႇလၵ်ႉလူင်ၼၼ်ႉၵေႃႈ ယႃႇပေႁဵတ်း။ ဢၼ်လႂ်ႁဝ်းဢမ်ႇပႆႇယၢမ်ႈ ယႃႉၼႃႈႁေႃတေႃႇႁိူၼ်းပိူၼ်ႈ ပေႃးတႅၵ်ႇယုင်ႈၵႂႃႇၵေႃႈ ႁဝ်းယႃႇပေႁဵတ်း။ ဢၼ်လႂ်ႁဝ်းဢမ်ႇပႆႇယၢမ်ႈၵိၼ် ယၢမ်ႈၸိမ်းတူၺ်း ယႃႈမဝ်းၵမ် ဢၼ်ပေႃႇမႂ်ႇၸိူဝ်းၼၼ်ႉၵေႃႈ ႁဝ်းယႃႇပေၵိၼ်ၼၼ်ႉၼႃႇ၊ ၶႂ်ႈဝႃႈၸိူင်ႉၼၼ်ၼႃႇ။ လွင်ႈတၢင်းဢၵုသူဝ်ႇ ဢၼ်ႁဝ်းလႆႈႁဵတ်းယဝ်ႉၵေႃႈယဝ်ႉ၊ ဢၼ်မႂ်ႇတီႈဢၼ်ပႆႇယၢမ်ႈႁဵတ်းၼၼ်ႉၼႆႉၵေႃႈ ယႃႇပေၶိုင်ၵၢၼ်တႃႇတေႁဵတ်း။ ၵုသူဝ်ႇမႂ်ႇတီႈဢၼ်ယင်းပႆႇလႆႈၼႆႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈဝၼ်းမိူဝ်ႈၼႆႉ၊ ၶတ်းၸႂ်ႁႂ်ႈမၼ်းလႆႈဝၼ်းပွၵ်ႈၼႆႉ၊ ၶတ်းၸႂ်ႁႂ်ႈလႆႈၶမ်ႈၶိုၼ်းဝၼ်းမိူဝ်ႈၼႆႉ၊ ၶတ်းၸႂ်ႁႂ်ႈမၼ်းလႆႈမိူဝ်ႈပၢင်တြႃးပွၵ်ႈၵမ်းၼႆႉ။ တူဝ်ဝႆႉၸႂ်ၸိူင်ႉၼႆဝႃႈ မၼ်းၸင်ႇတေထူပ်းတီႈၺႃးတႄႉဝႃႈ ၵုသူဝ်ႇမႂ်ႇဢၼ်ဝႃႈၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈႁဵတ်းၼၼ်ႉၼႃႇၼေႃႈ။ ၵမ်းၼႆႉ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉသေႇသေႇၼၼ်ႉ ႁႂ်ႈၵိုတ်းၸွမ်းတူဝ်သေႇသေႇဝႃႈ။ တီႈၵေႇသုတ်းမၼ်းၼႆႉၵေႃႈ ဢမ်ႇလႆႈၵုသူဝ်ႇမႂ်ႇၵေႃႈ ၵုသူဝ်ႇၵဝ်ႇၼႆႉ မၼ်းၵေႃႈယင်းၶႅၼ်းၼၼ်ႉၼႃႇ။ တိူၵ်ႈတိူၵ်ႈ မၼ်းၵေႃႈယင်းတၢႆပဵၼ်ၵူၼ်းၶိုၼ်းၵေႃႈ ယင်းလီၼၼ်ႉၼႃႇ တိူၵ်ႈတိူၵ်ႈမၼ်းၼႃႇ။ ပေႃးဢမ်ႇပႆႇတိူၵ်ႈလႄႈၵေႃႈ ယႃႇပေဢဝ်လွင်ႈဢၼ်ၵဝ်ႇမႃးဝူၼ်ႉၼင်ႇၵဝ်ႇ။ ထိုင်ဝႃႈမၼ်းပဵၼ်ၵုသူဝ်ႇသေတႃႉၼႆၵေႃႈ မၼ်းၸၢင်ႈႁႄႉႁပ်ႉတပ်ႉ သဵၼ်ႈတၢင်းၼိပ်ႉပၢၼ်ႇၼင်ႇၵဝ်ႇ။ တွၼ်ႈၼင်ႇပိူၼ်ႈတေၵႂႃႇၼိပ်ႉပၢၼ်ႇၼၼ်ႉဝႃႈၼၼ်ႉ မၼ်းၸၢင်ႈမီးဢၼ်ယႃႉ ဢၼ်ၵဝ်း ဢၼ်ယွၵ်ႇ ဢၼ်လႅၼ်ၼေႃႈ။ ဢၼ်ၼႆႉ ၵူၼ်းႁေႃးမၼ်းၵေႃႈ လႆႈထူပ်းမႃးလႄႈ မႃးလၢတ်ႈၼႄၵူၺ်းၼင်ႇၵဝ်ႇ။ လႆႈႁၼ်ၸိူင်ႉႁိုဝ်ၼႆ လႆႈႁၼ်မိူင်းမိူင်းၼိုင်ႈ မီးယူႇႁႃႈမိူင်းဝႃႈ ပဵၼ်ႁေႃ ပဵၼ်ၵႅဝ်ႈ ပဵၼ်သႅင် ႁၢင်ႈလီ ႁၢင်ႈငၢမ်းၼႃႇ။ ပဵၼ်ၵႅဝ်ႈပဵၼ်သႅင်။ ၵမ်းၼႆႉ ပေႃးၶိုၼ်ႈမိူဝ်း မိူၼ်ၼင်ႇၸႂ်ၼႆႉ ၶၢတ်ႇၵႂႃႇ၊ ပေႃးၶၢတ်ႇယဝ်ႉ ၶိုၼ်ႈမိူဝ်းမိူင်းမိူင်းၼၼ်ႉ ၽြႃးပဵၼ်ၸဝ်ႈၼႆႉ ပိူၼ်ႈႁဵတ်းႁုၼ်ႇႁၢင်ႈ မိူၼ်ႁဝ်းဝႆႈမိူဝ်ႈလဵဝ်ၼႆႉ တီႈသႂ်ႇၸိုဝ်ႈၵူၺ်း။ တိုဝ်ႉသဵင်ႈၼႆႉ မီးယူႇ 28 သူႇဢႃႈ။ ပေႃးဝႃႈထိုင်လိူၼ်လပ်းလိူၼ်မူၼ်းမႃးၼႆႉ ၶဝ်ဢဝ်မွၵ်ႇမိူင်းၽီၶဝ်ၼႆႉမႃးဝႆႈ။ ၵူၼ်းၼႆႉၵေႃႈ မၼ်းထဝ်ႈၼုမ်ႇမိူၼ်ၵၼ်သဵင်ႈသဵင်ႈဢႃႈ။ ၼုင်ႈၶူဝ်းၶၢဝ်ၵေႃႈ မၼ်းဢမ်ႇၸႂ်ႈမိူၼ်ၼင်ႇၶူဝ်းၶၢဝ် တီႈဢၼ်ႁဝ်းၼုင်ႈမိူဝ်ႈလဵဝ် ဢမ်ႇၸႂ်ႈ။ ပဵၼ်ၶူဝ်းၵႅဝ်ႈၶူဝ်းသႅင်ဢႃႈ။ ယၢင်ႈၵေႃႈ မၼ်းဢမ်ႇၸႂ်ႈယၢင်ႈမိူၼ်ႁဝ်းယၢင်ႈ။ ပေႃးဝႃႈႁဝ်းပႆၵေႃႈ မိူၼ်ၼင်ႇႁဝ်းၶီႇ မိူၼ်မိူဝ်ႈလဵဝ် ဢၼ်ပိူၼ်ႈႁဵတ်းမႃးၼၼ်ႉ ပေႃးႁဝ်းၸုၵ်းဢဝ်ၵေႃႈ မၼ်းလႆၵႂႃႇၶိုၼ်ႈလႆၼၼ်ႉ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းဢမ်ႇမီးသုင်မီးတႅင်ႇၼႃႇ လႆၵႂႃႇၸိူင်ႉၼၼ်ၼႃႇ။ ၵမ်းၼႆႉ ပေႃးၵႂႃႇႁၼ်ယဝ်ႉ ၵႂႃႇထၢမ်ဝႃႈ ဢၼ်ၼႆႉပဵၼ်သင်ဢၼ်ၼႆႉ။ ဢၼ်ၼႆႉပဵၼ်ႁေႃ ပဵၼ်ႁေႃၽႂ်လႃႇ။ ပဵၼ်ႁေႃၵူၼ်းထၢမ်မၼ်းၼၼ်ႉၼႃႇ ၼႆဝႃႈ။ မႃးဝႆးဝႆးလႄႈၼႆ ၼႂ်းမိူင်းၵူၼ်းၵၢင်ၼႆႉ မၼ်းတုၵ်ႉၶ တေယူႇႁဵတ်းသင် ၼႆဝႃႈ။ ၸူႉၼႆလႄႈ မႃးလႄႈ ၼႆဝႃႈ။ မိူဝ်ႈလဵဝ်ၼႆႉ ၸမ်လီယဝ်ႉဢႃႈ ၼႆဝႃႈ။ ပဵၼ်ႁေႃ ပဵၼ်ၵႅဝ်ႈ ပဵၼ်သႅင် ႁၢင်ႈလီၼႃႇ ၵႂၢင်ႈၵေႃႈၵႂၢင်ႈဢႃႈ။ တူၺ်းပေႃးဢမ်ႇသုတ်းတႃ တၢင်းသုင်ၼႆႉ တၢင်းၵႂၢင်ႈၼၼ်ႉ လႆႈႁၼ်ၼႆႉ မီးဝႆႉၸိူင်ႉၼၼ်ၼႃႇ။ ၵေႃႈၼႆ ထိုင်တီႈၵႂႃႇၼင်ႈတြႃးမႃးယဝ်ႉၼႆႉ ၼင်ႈမႁႃႇပရိၼ်ႇၼႆႉ ၼႂ်းၶၢဝ်းတၢင်း 5 ၸူဝ်ႈမူင်း 6 ၸူဝ်ႈမူင်း 7 ၸူဝ်ႈမူင်း ဢမ်ႇႁၼ် ၸဵပ်းၼႆႉ။ ၼင်ႈတေႃႇထိုင်ဢၢၼ်ႇႁူဝ် 10 ၸူဝ်ႈမူင်း မၼ်းၵေႃႈဢမ်ႇႁၼ်။ ၵူၺ်းၵႃႈ ပေႃးမိူဝ်ႈပေႃးၼႆႉ မၼ်းမိူၼ် မၼ်းၶၢၼ်ၸႂ်ၼႃႇ၊ မၼ်းမိူၼ်ၼင်ႇၼူၼႆႉ လႅၼ်ႈၶိုၼ်ႈမႃး၊ မိူဝ်ႈၼင်ႈသမ်ႉဢမ်ႇႁၼ်၊ မိူဝ်ႈပေႃးသမ်ႉႁၼ်။ ႁဵတ်းၸိူင်ႉၼႆ ပေႃးလႆႈၵၢၼ်ၶွင်ထမ်း ၵေႃႈၼႆ ပဵၼ်ႁိုဝ်ၼႆၼႆႉ ၸင်ႇတေမႃးၶုၵ်းၸႂ်လႆႈ ဢၼ်ၼိမိၵ်ႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ႁႃၼႆႉ ႁႃၸဵပ်းၼႆႉ ႁႃၸွတ်ႇယဝ်ႉလူး မၼ်းဢမ်ႇႁၼ်ၼၼ်ႉၼႃႇ။ ၵမ်းၵႂႃႇထၢမ်ပေႃႈဝုၼ်ႇ ပေႃးၸိူင်ႉၼၼ် ဢဝ်မၢၵ်ႇႁိၼ်သႂ်ႇလႄႈ ၼႆဝႃႈ။ တီႈဢၼ်ႁဝ်းၼင်ႈၼႆႉၵေႃႈ ဢဝ်မၢၵ်ႇႁိၼ်ၼႆႉ မၼ်းဢမ်ႇၸႂ်ႈမၢၵ်ႇႁိၼ်မူၼ်းမူၼ်း ပဵၼ်မၢၵ်ႇႁိၼ်လႅမ်လႅမ်ဢႃႈ မိူၼ်မၢၵ်ႇႁိၼ်သိူဝ်ႇတၢင်းၼၼ်ႉၼႃႇ။ ပေႃးဢဝ်မိုဝ်းႁဝ်းၵႂႃႇတိူဝ်ႉ မၼ်းၶႂ်ႈပၢတ်ႇမိုဝ်းႁဝ်းၵွၼ်ႇ ဢဝ်မႃးသႂ်ႇတီႈၼင်ႈလီလီ မၼ်းၼင်ႈဢႃႈ။ ပေႃးမႃးၼင်ႈၼႆႉ ႁူဝ်လူႇငဝ်ႈမၼ်းတႄႉၵေႃႈ မေႃ 5 မိၼိတ်ႉ 10 မိၼိတ်ႉၼႆႉ ၸဵပ်းယူႇ။ ၵူၺ်းၵႃႈ ႁဵတ်းၵႂႃႇႁဵတ်းမႃး ၼင်ႈၵႂႃႇၼင်ႈမႃးၼႆႉ မၼ်းမႃးၸဵပ်း မိုၼ်းပႅတ်ႈယဝ်ႉ။ ႁႃၸဵပ်းၼႆႉ ႁႃတၢၼ်ႇၼၼ်ႉၼႃႇ ၶႂ်ႈလႆႈၸဵပ်းၼႆႉ။ ပေႃးမၼ်းမီးၸဵပ်းမႃးၼႆႉ ၶႃႈၼႃႇလိူဝ်ဢၼ်ႁဝ်းမီးၸဵပ်းဝႃႈ။ ၸွင်ႇဝႃႈ ပေႃးပဵၼ်လႆႈတႄႉ ပေႃးမၼ်းပၼ်ၵၼ်လႆႈ ပေႃးမၼ်းသိုဝ်ႉၵၼ်လႆႈၵေႃႈ ၶႂ်ႈသိုဝ်ႉၼင်ႇၵဝ်ႇ။ တၵႃႇႁဝ်းၶဝ် ပေႃးဝႃႈမၼ်းၸဵပ်းမၼ်းယိူၼ်ႉလႆႈမႃးၼႆၵေႃႈ သူင်ႇမႃးတိၵ်းတိၵ်းဢႃႈ သူင်ႇမႃးတီႈၼႆႈၵေႃႈလႆႈယူႇ။ ဝႆႉၸႂ်ၸိူင်ႉၼၼ် ဢေႃႈ ၸဵပ်းၼႆႉ ၶႃႈဢမ်ႇၶႂ်ႈလႆႈဢႃႈ သူင်ႇမႃးပၼ်ၸဝ်ႈၶူးႁဝ်း ၸဝ်ႈသြႃႇႁဝ်းဢႃႈ ႁဵတ်းၸိူင်ႉၼႆၵေႃႈလႆႈယူႇ။ ပေႃးမၼ်းပၼ်ၵၼ်လႆႈတႄႉၵေႃႈလီယူႇၼေႃႈ မၼ်းပၼ်လႆႈၼေႃႈ ၽႂ်ႁဵတ်းၵေႃႈ မၼ်းၶၢမ်ႇဝႆႉလူး။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉၼႆ မိူဝ်ႈၼင်ႈ ထိုင်တီႈၼင်ႈမႃးယဝ်ႉၼႆၵေႃႈ ၶုၵ်းၸႂ်လႆႈၶိုၼ်းၼႃႇ။ ဢေႃႈ ဢၼ်ၵဝ်ႁၼ်ၼၼ်ႉ ၼႂ်းမိူင်းၽီ ဢၼ်တီႈၵဝ်ၵႂႃႇႁွတ်ႈၼၼ်ႉၼႃႇ ၵဝ်ဢမ်ႇၶႂ်ႈလႆႈယဝ်ႉ။ ဢၼ်လႆႈႁဵတ်းလႆႈသၢင်ႈဝႆႉၼၼ်ႉ ၵဝ်ဢမ်ႇလူဝ်ႇ ၵဝ်ဢမ်ႇၶႂ်ႈလႆႈဢဝ်ဢႃႈ၊ ၵဝ်ၸုၼ်ႉပႅတ်ႈမူတ်းမူတ်းသဵင်ႈသဵင်ႈဢႃႈ၊ ၽႂ်ၶႂ်ႈလႆႈၵေႃႈ မႃးဢဝ်ၵဝ်လႃႈ၊ ၵဝ်ယၢတ်ႇပႅတ်ႈမူတ်းမူတ်းဢႃႈ၊ ၵဝ်ၸုၼ်ႉပႅတ်ႈသဵင်ႈသဵင်ႈဢဝ်ဢႃႈ။ ဢၼ်ၵဝ်ၶႂ်ႈလႆႈၼႆႉ ၸဵပ်းၵူၺ်း၊ လႅၵ်ႈဢဝ်ၸဵပ်းဢႃႈ။ ဢၼ်ၵဝ်လူဝ်ႇၼႃႇလိူဝ်ပိူၼ်ႈၼႆႉ ပဵၼ်ၸဵပ်းၵူၺ်း။ ဢၼ်ႁေႃမၼ်းၶႂ်ႈၶႅမ်ႉၵႃႈႁိုဝ် ၶႂ်ႈသုင်ၵႃႈႁိုဝ် မၼ်းၶႂ်ႈယၢဝ်းၶႂ်ႈၵႂၢင်ႈၵႃႈႁိုဝ်ၵေႃႈယဝ်ႉဢႃႈ၊ ဢမ်ႇလူဝ်ႇ ဢမ်ႇၶႂ်ႈလႆႈ။ ဢၼ်ၶႂ်ႈလႆႈၼႆႉ ၶႂ်ႈလႆႈၸဵပ်းၵူၺ်း၊ ဢဝ်ဢၼ်ၼၼ်ႉလႅၵ်ႈၸဵပ်းဢႃႈ။ ဢၼ်ၼၼ်ႉၼႆႉ ၸုၼ်ႉပႅတ်ႈဢႃႈ၊ ၽႂ်ၶႂ်ႈလႆႈၵေႃႈ ဢဝ်ၵႂႃႇလႄႈ။ တင်ႈဢထိထၢၼ်ႇၸိူင်ႉၼႆ။ ပေႃးတင်ႈဢထိထၢၼ်ႇၸိူင်ႉၼႆၵေႃႈ မႃးတႄႉဢႃႈ ၸဵပ်းၼႆႉ။ မႃးတႄႉဢႃႈ ၸဵပ်းၼႆႉ။ ပေႃးမႃးၼင်ႈၵမ်းၵေႃႈ ဢထိထၢၼ်ႇၼႆႉ သၢမ်ပိူင်။ ၼိုင်ႈ ႁေႃၼၼ်ႉၵေႃႈ ဢမ်ႇၶႂ်ႈလႆႈဢႃႈ၊ ၽႂ်ၶႂ်ႈလႆႈၵေႃႈ မႃးဢဝ်ၵႂႃႇလႄႈ၊ ၶႂ်ႈလႆႈၸဵပ်းၵူၺ်း။ သွင် ပေႃးၸဝ်ႈပူႇထိၼႆႉ ပဵၼ်ရႁၢၼ်းတႃႇတႄႉတႄႉၼႆၼႆႉ တြႃးၼႆႉ ယႃႇပေမႃးမိူဝ်ႈၽုၵ်ႈဢဝ်ဢႃႈ၊ ၸဵပ်းၼႆႉ မႃးမိူဝ်ႈလဵဝ်ၼႆႉၵမ်းလဵဝ်၊ မိူဝ်ႈၽုၵ်ႈတေတၢႆၵေႃႈ ဢမ်ႇႁူႉ။ ၵမ်းၼႆႉ သၢမ်မႃးၼႆႉ သင်ဝႃႈတေၶဝ်ႈမႃးၼႂ်းသႃႇသၼႃႇ တေလႆႈပိဝ်သႃႇသၼႃႇ ဝၼ်းၼႃႈမႃးလႄႈသင်၊ တေပဵၼ်ၸၢတ်ႈၵမ်းလိုၼ်းသုတ်းၼၼ်ႉလႄႈသင် ၼႆၼႆႉ တေဢမ်ႇလႆႈတၢႆလႆႈၵိူတ်ႇထႅင်ႈၼႆၼႆႉ ႁိုဝ်မၼ်းမႃးၵမ်းလဵဝ်။ ပေႃးဝႃႈမၼ်းမီး ၵမ်းၼႆႉ ပေႃးမၼ်းပဵၼ်ၵတိသဵတ်ႈၸႃႇတႄႉ ပေႃးမၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈတႄႉၼႆႉ ၵွပ်ႈပိူဝ်ႈမၼ်းႁၼ်ၼႆႉ ႁႃၼႆႉ ၶၢဝ်းတၢင်း 3-4 ဝၼ်းၼၼ်ႉၼႃႇ ႁႃၸိူဝ်းၵေႃႈ မၼ်းဢမ်ႇႁၼ်ၼႃႇ ၸဵပ်းၼႆႉ။ ၼင်ႈၼိူဝ်မၢၵ်ႇႁိၼ်ၵေႃႈဢမ်ႇႁၼ်၊ ၼင်ႈမႁႃႇပလိၼ်ႇၵေႃႈဢမ်ႇႁၼ်။ ၵေႃႈၼႆ ပေႃးၼင်ႈဢဝ်မႃးတႄႉၼင်ႇၵဝ်ႇၼၼ်ႉ မႃးတႄႉ။ တၢၼ်ႇၼၼ်ႉၼႃႇ ၼႆႉႁဝ်းဝႃႈ ပွၼ်ႈဢွၼ်ႇတွၼ်ႈၼိုင်ႈၵႃႈ ဢဝ်ဝႃႈ ပိုၼ်းတႅၼ်းႁဝ်းလႆႈႁေႃးဝႆႉၵေႃႈ မီးၼင်ႇၵဝ်ႇ။ ၵမ်းပေႃးႁဝ်းဝႃႈၼႆ မၼ်းတေယၢဝ်းၵႂႃႇ။ တေႃႇထိုင်ႁၼ်ၸဵပ်းၼႆ ထိုင်တေႁဵတ်းၵၢၼ်တြႃးလႆႈထႅင်ႈ။ ပေႃးဢမ်ႇႁၼ်ၸဵပ်းၼႆ ဢမ်ႇၸၢင်ႈဢဝ်လႆႈပဵၼ်တြႃးလူး။ ၵေႃႈၼႆ ၼင်ႈတေႃႇထိုင် ပေႃးဝႃႈမိူဝ်ႈမၼ်းမႃးယဝ်ႉၼႆ မၼ်းတေလၼ်ႇ မၼ်းတေလၼ်ႇ တေလၼ်ႇၶဝ်ႈ မိူၼ်ၼင်ႇမီးသၢမ်တူဝ် မၼ်းလၼ်ႇၼၼ်ႉ မၼ်းၶႂ်ႈငဵင်ႇမႃး တၢင်းၸဵပ်းမၼ်းၼႆႉ ၸဵပ်းၵေႃႈဝူၼ်ႉတူၺ်းလေႃႈ။ ဢၼ်ႁဝ်းၶၢမ်ႇႁွမ်ယၢမ်းၼိုင်ႈ ယၢမ်းၶၢႆႉပွၵ်ႈၼႆႉ ယူႇယူႇၼႆႉ တၢင်းၸဵပ်းမၼ်းၼႆႉ မၼ်းၶၢၼ်ၸႂ်ပေႃးၵႃႈႁိုဝ်ၼႆ မၼ်းမိူၼ်မီးယၢင်ႇသၢမ်တူဝ် ၶႂ်ႈမၼ်းလၼ်ႇ ၶႂ်ႈမႃးယူႇတၢင်းတႂ်ႈၼႆႉ ၼိုင်ႈပွၵ်ႈဢႆႈ ယိုၵ်ႉပၼ်မၼ်းၵမ်းၼိုင်ႈဢႆႈ။ ၵေႃႈၼႆ ပေႃးၼင်ႈၼိမ်မႃး မႃးထႅင်ႈပွၵ်ႈဢႆႈ ၵေႃႈငဵင်ႇပၼ်မၼ်းၵမ်းၼိုင်ႈဢႆႈ။ ယင်းပႆႇၶၢႆႉတိူဝ်ႉၼႆ မိူၼ်ၼင်ႇႁဝ်းၼိုင်ၸိူင်ႉၼႆ မိူၼ်ၼင်ႇႁဝ်းပဵၼ်မိူဝ်ႈလဵဝ်ၼၼ်ႉၼႃႇ။ ပေႃးႁဝ်းၼင်ႈမႃး ႁဝ်းၶႂ်ႈမႃးတၢင်းလင် ပွင်ႇႁဝ်းပၢႆႈၸဵပ်းလူးၼၼ်ႉ။ ပေႃးမၼ်းမႃးတၢင်းၶႂႃ ႁဝ်းသမ်ႉဝိတ်းမႃးတၢင်းသၢႆႉ၊ ပေႃးမႃးတၢင်းသၢႆႉ ႁဝ်းသမ်ႉဝိတ်းမႃးတၢင်းၶႂႃၼၼ်ႉၼႃႇ။ ႁဵတ်းၸိူင်ႉၼႆထိုင်သၢမ်ပွၵ်ႈဢႃႈ။ ၵေႃႈၼႆ ပေႃးပွၵ်ႈထူၼ်ႈသီႇ တီႈႁဵတ်းမႃးၼႆႉ မိူၼ်ၼင်ႇႁၢင်ႈၸဝ်ႈပူႇ ယၢပ်ႇမႆႉတဝ်ႉ ႁႂ်ႈၶဝ်ႈမႃးၼႂ်းထမ်ႈ၊ ယၢပ်ႇဝႃႈ မီးသမ်ႉမီး မိူဝ်ႈၵူႈပွၵ်ႈၼၼ်ႉ လဵင်ႉၽၢၼ်းဝႆႉၵေႃႈ ယၢပ်ႇမႆႉၶွၼ်ႉတဝ်ႉ ႁႂ်ႈပႆမႃးတိုၵ်ႉ တိုၵ်ႉ တိုၵ်ႉ ႁႂ်ႈၵေႃႈ မႃးၸီႉသႂ်ႇၵမ်းလဵဝ်။ ပေႃးမိူဝ်ႈဢမ်ႇတၢႆမိူဝ်ႈၼႆႉၼႆႉ ထႅင်ႈ 3 လိူၼ်မႃးၼႆႉ မိူဝ်ႈတေတၢႆ မိူဝ်ႈတေတၢႆဢႃႈ ထႅင်ႈ 3 လိူၼ်မႃးၼႆႉ ဝႃႈၸိူင်ႉၼႆဢႃႈ။ ပေႃးမိူဝ်ႈဢမ်ႇၶၢမ်ႇတၢႆမိူဝ်ႈၼႆႉ ထႅင်ႈ 3 လိူၼ် မိူဝ်ႈတေတၢႆ။ ၵွပ်ႈပိူဝ်ႈသင်လႄႈ လႆႈပဵၼ်ၸိူင်ႉၼႆၼႆႉ ၵွပ်ႈပိူဝ်ႈဝႃႈ လႆႈၽိတ်းသိၼ်ၵႃႇမေးဝႆႉဝႃႈ၊ လႆႈၽိတ်းလုၵ်ႈၽိတ်းမေးပိူၼ်ႈဝႆႉဝႃႈ။ ဢၼ်ၼႆႉ လႆႈမႃးၶၢမ်ႇၼႆဝႃႈ။ ပေႃးမိူဝ်ႈဢမ်ႇၶၢမ်ႇဢၼ်ၼႆႉၼႆႉ မိူဝ်ႈတေတၢႆဢႃႈ။ ၵွပ်ႈပိူဝ်ႈသင်ၼႃႇ မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ ၵူၼ်းႁေႃးမၼ်းၼႆႉၵေႃႈ ၼင်ႈတြႃးမႃးၼႂ်းၶၢဝ်းတၢင်း တင်ႈတႄႇထူပ်းဢၼ်တီႈႁဝ်းဝႃႈမႃး ၶမ်ႈၶိုၼ်းမိူဝ်ႈဝႃးၼၼ်ႉ တင်ႈတႄႇၼၼ်ႉမႃးၼႆႉ ၼႂ်းၶၢဝ်းတၢင်း 3 ပီၼႆႉ ပေႃးၵႂႃႇၼင်ႈၼႆၵေႃႈ လိူတ်ႈဢွၵ်ႇတိၵ်းတိၵ်းဢႃႈ။ ယင်းပႆႇတၼ်းထၢႆႇၽၢႆႇၼၵ်းတိူဝ်ႉ လိူတ်ႈၼႆႉပုင်ႈဢွၵ်ႇ ပုင်ႈဢွၵ်ႇၼႆႉ ပေႃးမႃးတႅၵ်ႈတူၺ်းၼႆႉ ပေႃးၶႂ်ႈမီးပဵၼ်ၶူတ်ႇဢႃႈ မီးပဵၼ်လိတ်ႉဢႃႈ။ ပေႃးၵႂႃႇၼင်ႈမိူဝ်ႈလႂ်ၵေႃႈ တိုၼ်းပဵၼ်ၸိူင်ႉၼၼ်ၼႃႇ။ ပေႃးၶႂ်ႈၵူႈဝၼ်းၼႃႇ တူဝ်ၼႆႉပေႃးလိူင်ၵႂႃႇသဵင်ႈသဵင်ႈဢႃႈ။ ပိူၼ်ႈပေႃးႁၢမ်ႈမႃး ယႃႇပေမိူဝ်းၼင်ႈဢဝ်ဝႃႈ တူၺ်းတႄႉ မၼ်းလိူင်ပူၼ်ႉတီႈ မိူၼ်ၵူၼ်းတေတၢႆၼၼ်ႉၼႃႇ။ ပေႃးၶဝ်ႈၵႂႃႇၼင်ႈတၢင်းၼႂ်းႁင်းၵူၺ်းၼႆႉ ပဵၼ်ၸိူင်ႉၼၼ်ၼႃႇ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၼႂ်းၶၢဝ်းတၢင်းမွၵ်ႈ 3 ၸူဝ်ႈမူင်းၼႆႉ မၼ်းလၼ်ႇၶဝ်ႈၵႂႃႇ။ ပေႃးမၼ်းလၼ်ႇၶဝ်ႈၵႂႃႇတၢင်းၼႂ်းၼႆႉ မိူၼ်ၼင်ႇတၢင်းၼႂ်းတပ်းတႂ်သႆႈၼွၼ်းႁဝ်းၸိူဝ်းၼၼ်ႉၼႆႉ ပေႃးတေၶၢတ်ႇတေပုတ်းမူတ်းဢႃႈ တၢင်းႁႅင်းမၼ်းၼႃႇ ဢလူဝ်း ၶၢတ်ႇမူတ်းယဝ်ႉ ဢၼ်ပိူၼ်ႈဝႃႈသႆႈၶၢတ်ႇဢၼ်ဝႃႈၼၼ်ႉ ဢၼ်ပိူၼ်ႈဝႃႈတပ်းၵွႆသႆႈၶၢတ်ႇ ပူင်းၶဝ်ႈတႅၵ်ႇဢၼ်ဝႃႈၼႆႉ ပဵၼ်ဢၼ်ၼႆႉယဝ်ႉၼႆ ဝူၼ်ႉမႃးၵမ်းၼႆႉ သင်ဝႃႈမၼ်းၶၢတ်ႇတႄႉၼႆ လူဝ်ႇတၢႆၼေႃႈ တၢႆလူးၼႆၼႆႉ ၵေႃႈသမ်ႉတူၺ်းၵႂႃႇ။ ပေႃးတူၺ်းၵႂႃႇၼႂ်းၶၢဝ်းတၢင်းၼႆႉ မွၵ်ႈၵႃႈႁိုင် မွၵ်ႈၵႃႈ 6 ၸူဝ်ႈမူင်း။ ပေႃးဝႃႈ 6 ၸူဝ်ႈမူင်းယဝ်ႉၼႆ မၼ်းလၼ်ႇဢွၵ်ႇၶိုၼ်းၼေႃႈ၊ လၼ်ႇဢွၵ်ႇၶိုၼ်းသၢမ်ၵမ်းၼေႃႈ။ ပေႃးလၼ်ႇဢွၵ်ႇၶိုၼ်းယဝ်ႉၵေႃႈ ၼႂ်းတွင်ႉၼႂ်းသႆႈၼႆႉ မိူၼ်ၼင်ႇဝဝ်ၵႂႃႇသဵင်ႈသဵင်ႈ။ တူၺ်းၵႃႈၸႂ်ၼႆႉ ဢမ်ႇပိူင်ႈ။ ပေႃးၸႂ်ဢမ်ႇပိူင်ႈၵေႃႈ သိုပ်ႇၼင်ႈတေႃႇၵႂႃႇ ထိုင်မွၵ်ႈၵႃႈ 11 ၸူဝ်ႈမူင်းပၢႆၶိုင်ႈဢႃႈ၊ ၸမ်တေထိုင် 12 ၸူဝ်ႈမူင်းဢႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ ပေႃးယူႇယူႇမႃးၼႆၼႆႉ လူမ်းထူၺ်ႈသႂ်ၼႆႉ ယူႇယူႇ ၵွႆးၵွႆးႁၢႆ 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 ၵွႆးၵွႆးႁၢႆၵႂႃႇၼႆႉ မီးဢႃႈ လူမ်းထူၺ်ႈသႂ်ၵေႃႈ ၼႃႇ။ ၸႂ်ၼႆႉ ပဵၼ်ဢၼ်ၼိုင်ႈဢၼ်လဵဝ်ဢႃႈ မိူဝ်ႈၼၼ်ႉၼႃႇ။ ၸႂ်ပဵၼ်ဢၼ်ၼိုင်ႈဢၼ်လဵဝ်ၸိူင်ႉႁိုဝ်ၼႆ မိူဝ်ႈၶိင်ႇၶႃႈၶၢဝ်းယၢမ်းၼၼ်ႉၼၼ်ႉ သင်ဝႃႈၶႂ်ႈလမ်လိၼ်ၼႆၵေႃႈ လမ်လႆႈဢႃႈ။ သင်ဝႃႈၶႂ်ႈဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ်ၼႆၵေႃႈ ဝိၼ်လႆႈဢႃႈ။ သင်ဝႃႈၶႂ်ႈႁူႉၸႂ်ၵေႃႉၼႆႉၵေႃႉၼၼ်ႉၼႆၵေႃႈ ႁူႉလႆႈဢႃႈ။ ၵူၺ်းၵႃႈ မႃးဝူၼ်ႉထတ်းသၢင်တူၺ်းၸႂ်ၸဝ်ႈၵဝ်ႇၼႆႉ ဢမ်ႇပႆႇပိူင်ႈ။ ပေႃးဢမ်ႇပႆႇပိူင်ႈၼႆ မၼ်းဢမ်ႇၸႂ်ႈလူးၼႆႉ မၼ်းဢမ်ႇၸႂ်ႈလၢႆးမၼ်းဢႃႈ။ ၵူၺ်းၵႃႈ ဢမ်ႇထူၺ်ႈၸႂ်ၵေႃႈ ဢမ်ႇပဵၼ်သင်ဢႃႈ။ ၸႂ်မိူဝ်ႈၼၼ်ႉၼႆႉ ဢမ်ႇၶႂ်ႈလႆႈဢႃႈ၊ ၶႂ်ႈပဵၼ်ၼႆႉပဵၼ်ၼၼ်ႉဝႃႈ ၶႂ်ႈဝိၼ်ဝႃႈ ၶႂ်ႈလမ်လိၼ်ဝႃႈ ၸိူင်ႉၼႆ ၶႂ်ႈႁူႉၸႂ်ပိူၼ်ႈဝႃႈ ၸိူင်ႉၼႆ ဢမ်ႇမီး။ ပေႃးပဵၼ်ၸိူင်ႉၼႆယဝ်ႉၵေႃႈ ၵွႆးၵွႆး ပေႃးလွႆးလွႆးဢႃႈ၊ ပေႃးၵွႆးၵွႆး ပေႃးလွႆးလွႆးၵေႃႈ လူမ်းထူၺ်ႈၸႂ်ၼႆႉ ပွၵ်ႈမႃးၶိုၼ်း။ ပေႃးပွၵ်ႈမႃးၶိုၼ်းယဝ်ႉၼႆၵေႃႈ ၸႂ်ၼႆႉမၼ်းပိူင်ႈ။ ပေႃးႁဵတ်းၸိူင်ႉၼႆယဝ်ႉၼႆၵေႃႈ မိူဝ်ႈၵူႈပွၵ်ႈၼႆႉ ပေႃးႁဝ်းၼင်ႈတႄႉ မၼ်းပဵၼ်သင်ၼႃႇ။ ၵေႃႈၼႆ ပေႃးထိုင်ႁဝ်းပေႃးၼႆႉ မၼ်းမိူၼ်ၼင်ႇၼူၼႆႉ ၶိုၼ်ႈၶႃ မိူၼ်ၵဵဝ်ႇၶိုၼ်ႈၼႃႇ။ တူၺ်းၸိူဝ်ႉမႃးၸိူဝ်ႉၵေႃႈ မၼ်းဢမ်ႇႁၢႆ။ ထိုင်တီႈၼွၼ်းၵႂႃႇၵွၼ်ႇၼႃႇ မၼ်းၸင်ႇတေႁၢႆ။ ၵူၺ်းၵႃႈ ၵမ်းၼႆႉ ဢမ်ႇပဵၼ်ဢႃႈ ၼႃႇ။ ၵမ်းၼႆႉ ပေႃးႁဝ်းမႃးယဵတ်ႇၶႃၼႆၵေႃႈ မႃးယူႇဝႆႉမွၵ်ႈၵမ်းၼိုင်ႈ။ ၵမ်းၼႆႉ ပေႃးပႆၵႂႃႇၵေႃႈ လႅၼ်ႈၵႂႃႇၵေႃႈ ဢမ်ႇပဵၼ်သင်ၵမ်းၼႆႉ။ ၵမ်းၼႆႉ ပေႃးၶဝ်ႈၵႂႃႇၼႂ်းႁွင်ႈၼမ်ႉႁွင်ႈသူမ်ႁဝ်းၼႆႉ ပေႃးၵႂႃႇထၢႆႇၵေႃႈ မၼ်းဢမ်ႇမီးသင် ဢဝ်ႁၢႆပႅတ်ႈယဝ်ႉ ဢၼ်ၼၼ်ႉ ယေႃးၵႃႇ ဢၼ်တီႈဝႃႈၼၼ်ႉ ႁၢႆပႅတ်ႈမူတ်းမူတ်းယဝ်ႉ။ ဢၼ်ၼႆႉ ႁဝ်းဝႃႈတူဝ်ထူပ်း။ လူႉပေႃးတၢၼ်ႇၼၼ်ႉၵေႃႈ ၸႂ်ၵေႃႈယင်းပႆႇပိူင်ႈတိူဝ်ႉ ထိုင်ၶိုၼ်းသိုပ်ႇသိုပ်ႇၵႂႃႇ မၼ်းၸင်ႇတေပဵၼ်ၶၼ်ႈတွၼ်ႈၵႂႃႇၼႆႉ မၼ်းၸင်ႇတေပိူင်ႈမႃးလွႆးလွႆးၼၼ်ႉၼႃႇ။ ဢၼ်ၼၼ်ႉၵေႃႈ ႁဝ်းၵေႃႈဢမ်ႇလၢတ်ႈဢႃႈ မၼ်း ႁဝ်းလႆႈႁေႃးဝႆႉၼႂ်းပိုၼ်းၵေႃႈမီးယူႇ။ ဢၼ်ၼႆႉ ၼင်ႇႁိုဝ်လႄႈ ပေႃးတေပဵၼ်ႁႅင်းၸႂ်တၵႃႇႁဝ်းၶဝ် ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇလႆႈထူပ်းမႃးယဝ်ႉလႄႈ ဢဝ်မႃးလၢတ်ႈၼႄ တေႃႇၼင်ႇၵုသူဝ်ႇၼႆႉ ယွၼ်ႉပိူဝ်ႈသင်လႄႈ မၼ်းလႆႈပေႃးတၢၼ်ႇၼၼ်ႉလႃႇ။ ဢၼ်တၢင်းလင်ပူၼ်ႉမႃး တီႈဢၼ်ႁဝ်းယၢမ်ႈလူႇယၢမ်ႈတၢၼ်းယၢမ်ႈသင်မႃး ၵူႈတီႈၵူႈၽၢႆႇ ႁဝ်းၵေႃႈပဵၼ်ၵူၼ်းလူႇၵူၼ်းတၢၼ်းမႃးၸွမ်းပေႃႈ မႃးတႄႉၵေႃႈ ႁဵတ်းမႃးပေႃးၸဵဝ်း ႁဵတ်းၸေႇတီႇၵွင်းမူးဢႃႈ လူႇဝိႁၢၼ်ၵၢၼ်ၸွင်းဢႃႈ ၵေႃႈလူႇမႃးလၢႆတီႈလၢႆတၢင်းယူႇ။ ထိုင်တီႈမႃးဝူၼ်ႉတူၺ်းတႄႉတႄႉၼႆႉ ဢၵျူဝ်းမၼ်းၼႆႉ ဢမ်ႇပေႃးမီးဢႃႈ ဢမ်ႇပေႃးမီးၼမ်ၵေႃႈႁိုဝ်။ ဢၼ်မၼ်းမီးဢၵျူဝ်းလႄႈ ဢၼ်ပိူၼ်ႈပေႃးႁဵတ်းႁေႃယႂ်ႇယႂ်ႇလူင်လူင်ၼႆႉ ပဵၼ်ႁေႃၵႅဝ်ႈႁေႃသႅင်ၼၼ်ႉ ဢၼ်ၼပ်ႉၶပ်ႉပေႃးဢမ်ႇလႆႈ တၢင်းသုင်လႄႈသင် တၢင်းၵႂၢင်ႈလႄႈသင် ၵူၼ်းဢၼ်တႃႇတေလုမ်းလႃးၼႆႉၵေႃႈ မီးဢၢၼ်ႇႁူၼ်ၼမ်ဝၼ်းၼမ်ဢႃႈ။ ယွၼ်ႉပိူဝ်ႈသင်ၼႃႇ ဢၼ်ႁဝ်းလႆႈပဵၼ်ၸိူင်ႉၼၼ်ၼႆႉ ယွၼ်ႉပိူဝ်ႈဝႃႈ ႁဝ်းလႆႈဢွၼ်ႁူဝ်ပိူၼ်ႈ ပိုတ်ႇၵမ်ႇမထၢၼ်းမႃးၼႆႉ။ တင်ႈတႄႇႁဝ်းပိုတ်ႇၵမ်ႇမထၢၼ်းမႃး တီႈဝၢၼ်ႈသၼ်သၢႆး မိူၼ်ၼင်ႇ ပွၵ်ႇငဝ်းဝၼ်းၶဝ် လႆႈၽိတ်ႈပၢင်းဢဝ် ပေႃႈဢုၼ်ႇထီးမႃးယဝ်ႉၵေႃႈ ပွၵ်ႇၸွမ်ဝၼ်းၼႆႉ ပွၵ်ႇႁေႃးၵႃႉ တိုၼ်းၵူၼ်းႁေႃးမၼ်းၼႆႉမႃးၼႆႉ ႁဝ်းၵေႃႈဢွၼ်ၵၼ်ႁဵတ်းဝေႇယႃႇဝိၸႃႉ ဢွၼ်ၵၼ် ၵၢပ်ႈၶဝ်ႈသွမ်းယေႃးၵီႇ လိူဝ်သေၼၼ်ႉၵႃႈၼႆႉ ႁဝ်းသမ်ႉသေႃႇသူၼ်း ၼင်ႇႁိုဝ်လႄႈ ပိူၼ်ႈပေႃးတေလႆႈမႃးၼင်ႈတြႃး တူဝ်ၸဝ်ႈၵဝ်ႇၵေႃႈ ႁဝ်းၵေႃႈၸူၵ်းဢႃႈ။ ၵေႃႉလႂ်ၵေႃႉၼၼ်ႉၵေႃႈ ပဵၼ်ၵူၼ်းၵိၼ်းၵၼ်ၵူႈၵေႃႉ မိူဝ်ႈၶၢဝ်းယၢမ်းၼၼ်ႉ ငိုၼ်းၵေႃႈဢမ်ႇမီး ႁဝ်းၵေႃႈမႆႈၸႂ်ယူႇဝႃႈ ၵိူတ်ႇပၢင်တြႃးၼႆႉ ၵူဝ်သဵင်ႈၼမ်ၼႆႉ ၸၢႆးမွၼ်းဝႃႈ ၸၢႆးငဝ်းဝၼ်းဝႃႈ မၼ်းသဵင်ႈၼမ် ႁဝ်းႁဵတ်းမိူၼ်ပုပ်ႉၽေႇၵူၺ်း ပိူၼ်ႈတိုၼ်းမီးၵူၼ်းလူႇၼင်ႇၵဝ်ႇ မၼ်းၵေႃႈသမ်ႉပဵၼ်ၵူၼ်းသူၼ်းၼင်ႇၵဝ်ႇ။ ပေႃးၸိူင်ႉၼၼ်ၵေႃႈ ႁဝ်းသၢမ်ၵေႃႉ ႁဝ်းတတ်းသိၼ်ၸႂ်ၵၼ် သၢမ်ၵေႃႉ ႁဝ်းပွင်းၵၼ် ႁဝ်းႁဵတ်းဝေႇယႃႇဝိၸႃႉ ႁဝ်းႁဵတ်းၶဝ်ႈႁဵတ်းၽၵ်း ပေႃးတေၵႂႃႇႁဵတ်းတီႈဝတ်ႉတီႈၵျွင်းၼႆႉ တီႈယူႇတီႈသဝ်းသမ်ႉပႆႇၶႅမ်ႉ ၸွင်ႇတေႁဵတ်းတီႈဝၢၼ်ႈပႃႇမိူတ်ႇၼႆလႄႈ ၵူၼ်းႁေႃးမၼ်းၼႆႉၵေႃႈ ၶၢမ်ႇယၢပ်ႇပႆလႄႈ ဢဝ်မႃးၼၼ်ႉၼႃႇ။ ဢဝ်မႃး တင်ႈတႄႇပထမၼၼ်ႉၼႃႇ။ ဝၢႆးသေၼၼ်ႉမႃးၼႆႉ ႁဝ်းသမ်ႉမႃးႁဵတ်းတီႈဝတ်ႉပိယၽွၼ်း။ ဝၢႆးသေဝတ်ႉပိယၽွၼ်းယဝ်ႉၼႆႉ ႁဝ်းသမ်ႉမႃးႁဵတ်းတီႈဝတ်ႉထႃႈတႅင်ႇၼႆႉ သၢမ်ပွၵ်ႈ။ ဢၼ်ၼႆႉၵေႃႈ ႁဝ်းၵေႃႈဢွၼ်ႁူဝ်ၵၼ်ႁဵတ်းမႃး။ မိူၼ်ၼင်ႇႁဝ်းတေလူႇၶဝ်ႈသွမ်းၽၵ်းသွမ်း မိူၼ်ၼင်ႇႁဝ်းႁဵတ်းၵၼ်မႃးယူႇမိူဝ်ႈလဵဝ်ၼႆႉ ႁဝ်းဢွၼ်ႁူဝ်ပိူၼ်ႈၵေႃႈ ႁဝ်းၵေႃႈသမ်ႉလူဝ်ႇၸူၵ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ ႁဝ်းႁွင်ႉပိူၼ်ႈၼႆ ႁဝ်းသမ်ႉငိုၼ်းဢွၵ်ႇတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၵုသူဝ်ႇ ဢၼ်ႁဝ်းလႆႈဢွၼ်ႁူဝ် လႆႈႁဵတ်းဝေႇယႃႇဝိၸႃႉလႄႈသင် လႆႈႁွင်ႉပိူၼ်ႈမႃးလူႇၶဝ်ႈသွမ်းၽၵ်းသွမ်း ဢၼ်ၽူႈလႆႈမႃးၸၢင်ႈတိုဝ်းၵမ်တြႃး တူဝ်ႁဝ်းၵေႃႈသမ်ႉႁဵတ်း မၢင်ပွၵ်ႈႁဝ်းဢမ်ႇလႆႈႁဵတ်း ဢဝ်ၵူၼ်းႁိူၼ်းႁဝ်းလႆႈႁဵတ်း လႆႈၸၢင်ႈတိုဝ်းၵမ်ၸွမ်း ပိူၼ်ႈၵေႃႈသမ်ႉလႆႈမႃးႁဵတ်းၸွမ်း။ ဝၢႆးသေႁဝ်းလႆႈလူႇလႆႈတၢၼ်းယဝ်ႉ မၼ်းလိူဝ်ၵႃႈႁိုဝ်ၼႆၵေႃႈ ႁဝ်းၵေႃႈယုၵ်ႉလူႇပၼ် ဢူဝ်ႈ မုၼ်မူတ်းမူတ်းသဵင်ႈသဵင်ႈ မၼ်းၸဝ်ႈၶႂ်ႈၸႂ်ႉၸိူဝ်ႉ ၶႂ်ႈၸၢႆႇၸိူဝ်ႉ ၼႂ်းၵၢၼ်သႃႇသၼႃႇၼႆၵေႃႈ ႁဵတ်းၸိူင်ႉၼႆမႃး ၼႂ်းၶၢဝ်းတၢင်းႁႃႈပွၵ်ႈႁူၵ်းပွၵ်ႈဢႃႈ။ ၵွပ်ႈပိူဝ်ႈၵုသူဝ်ႇၼႆႉ မၼ်းၵေႃႈႁဵတ်းဝႆႉပၼ်ဝႃႈ လူၼမ်ႉမျၢတ်ႈ ၼမ်ႉတွၼ်းၽွၼ်းလီမၼ်းၼၼ်ႉ ဢၼ်ႁဝ်းယၢမ်ႈႁဵတ်း ၼမ်လိူဝ်သေၼႆႉ သဵင်ႈၼမ်လိူဝ်သေၼႆႉ ဢၢၼ်ႇႁူဝ်သႅၼ်ႁူဝ်လၢၼ်ႉမၼ်း ဢၢၼ်ႇႁူဝ်သိပ်းသိပ်းလၢၼ်ႉမၼ်းၼႆႉ ပေႃးမႃးတူၺ်းၼႆႉ ၵုသူဝ်ႇမီးတင်းလၢႆ ယင်းပႆႇႁၼ်ဢႃႈ။ ၵွပ်ႈပိူဝ်ႈသင်လႃႇ ၼိုင်ႈ မၼ်းၵေႃႈတေပဵၼ်ၸိူဝ်ႉၽၼ်းမၼ်းၸွမ်း ၵႃႈၸိူဝ်ႉၽၼ်းၵေႃႈ မၼ်းပေႃးလီႁိုဝ် ၼၼ်ႉၵေႃႈ ႁဝ်းသမ်ႉၵႂႃႇပုင်ႇၺႃးတီႈၼႃးမၼ်းလီႁိုဝ် ၼၼ်ႉၵေႃႈ ၽူၼ်ၵဝ်ႈပီ ၵၢင်ပီ ပၢႆပီ မၼ်းၶႅမ်ႉႁိုဝ် ဢၼ်ၼႆႉၵေႃႈ ၸၢင်ႈပဵၼ်လႆႈၼင်ႇၵဝ်ႇ။ ပေႃးဝႃႈ ၸိူဝ်ႉၽၼ်းမၼ်းဢမ်ႇလီၼႆ ပေႃးႁဝ်းၵႂႃႇပုၵ်ႇတီႈၺႃးၼႃးဢမ်ႇလီၵေႃႈ မၼ်းသမ်ႉၶိုၼ်ႈၼင်ႇၵဝ်ႇလူးၼေႃႈ။ ၽူၼ်ၵဝ်ႈပီၵေႃႈ ၵမ်ႈၼမ်ၼႆႉ မၼ်းၸႂ်ႈပဵၼ်ၸေႇတၼႃႇၵိူတ်ႇၶိုၼ်ႈၼေႃႈ။ မၢင်ပွၵ်ႈၼႆႉ မႃးၼႆႉ လူႇဢၼ်ၼႆႉ လူႇဢၼ်ၼၼ်ႉ မၼ်းမီးၸေႇတၼႃႇၼႆႉ ၵိူတ်ႇၶိုၼ်ႈမႃး မၼ်းၵေႃႈၸၢင်ႈပဵၼ်လႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ၸိူဝ်ႉၽၼ်းမၼ်းလီယူႇသေတႃႉၼႆၵေႃႈ ဢၼ်တီႈႁဝ်းၵႂႃႇပုၵ်ႇၼႆႉ မၼ်းၺႃးၼႃးတီႈလီၼႆၵေႃႈ မၼ်းၵေႃႈသမ်ႉၶိုၼ်ႈၼင်ႇၵဝ်ႇ။ ၽူၼ်ၵေႃႈသမ်ႉဢမ်ႇပေႃးၶႅမ်ႉပၼ်ၼႆၵေႃႈ မၼ်းၵေႃႈလႄႈဢမ်ႇပေႃးႁၼ်ဢၵျူဝ်းမၼ်းၵႃႈႁိုဝ်။ ၵွပ်ႈပိူဝ်ႈဝႃႈ လူႇတၢၼ်ႇတူၼ်ႈ မၼ်းသမ်ႉတေလႆႈတၢၼ်ႇၸိူဝ်ႉၼၼ်ႉၼႃႇ။ ဢၼ်ႁဝ်းဢွၼ်ၵၼ်မႃးၶတ်းၸႂ်ၵၢၼ်တြႃး ဢွၼ်ႁဵတ်းဝေႇယႃႇဝိၸႃႉ ဢွၼ်မွၵ်ႇၵၢဝ်ႇပိူၼ်ႈ ႁႂ်ႈပိူၼ်ႈလႆႈမႃးႁဵတ်းၸဝ်ႈတႃႇၼ ၶဝ်ႈသွမ်းၽၵ်းသွမ်း ယဝ်ႉၵေႃႈလႆႈမႃးပိုတ်ႇပၢင်တြႃး ႁႃႈႁူၵ်းပွၵ်ႈ ၼႂ်းၸိုင်ႈထႆးၼၼ်ႉ ၼႂ်းမိူင်းမႄႈသၢႆၼၼ်ႉ ဢၼ်ၼႆႉႁဝ်းၵေႃႈယၢမ်ႈဢွၼ်ၵၼ်မႃး။ ၵွပ်ႈပိူဝ်ႈယၢမ်ႈဢွၼ်ဢၼ်ၼႆႉ ၵုသူဝ်ႇဢၼ်တီႈလႆႈဢွၼ်ပိူၼ်ႈ ဢၼ်ၼႆႉၶၼ်ၼႆႉၵူၺ်းၼႆႉ မၼ်းၵေႃႈဢမ်ႇၸႂ်ႈဝႃႈသဵင်ႈၼမ် ၵူၺ်းၵႃႈမၼ်းသေၶိင်ႇၶႃႈၶၢဝ်းယၢမ်း ယဝ်ႉၵေႃႈလႆႈလူႇၵႃႈၶဝ်ႈသွမ်းၽၵ်းသွမ်း ႁဝ်းၵေႃႈသမ်ႉမီးလုၵ်ႈၼွင်ႉတပႄးၼမ်ၼေႃႈ ၵေႃႉၼႆႉမႃးၼႆႉ ႁဝ်းၵေႃႈလူႇၶၢမ်ႇပိူၼ်ႈၼၼ်ႉၼႃႇ ပိူၼ်ႈလူႇၵေႃႈလီ လူႇႁဝ်းဢမ်ႇၸၢင်ႈႁဵတ်းႁိုဝ်ၼႃႇၼႃႇ။ ၵေႃႈႁဝ်းလူႇၶၢမ်ႇပိူၼ်ႈ ပိူၼ်ႈၵေႃႈမီးၸေႇတၼႃႇၵေႃႈ ပိူၼ်ႈၵေႃႈလူႇၸွမ်းႁဝ်း ဢဝ်ဝၼ်းၼိုင်ႈႁႃႉ မၢင်ပွၵ်ႈႁႃႉ ဝၼ်းၼိုင်ႈမီးသွင် သၢမ် သီႇတၵႃႇႁႃႉၼႆၵေႃႈ မၼ်းၵေႃႈမီးမိူၼ်ႁဝ်းႁဵတ်းၵၢၼ်တီႈဝတ်ႉၼႃႇတႃႉၼႆႉၼႃႇ လိူဝ်သေဝၢႆးမႃးၼႆၵေႃႈ ငိုၼ်းၼႆႉမၼ်းၵေႃႈ ဢၼ်လႂ်ႁဝ်းထုၵ်ႇတီႈသႂ်ႇၸိုဝ်ႈ ၸိုဝ်ႈတီႈလႆႈႁဵတ်းၸိုဝ်ႈၼႆၵေႃႈ မၼ်းသမ်ႉၶိုၼ်း တီႈလႆႈႁဵတ်းလႆႈ သႂ်ႇၶဝ်ႈၵႂႃႇၼႂ်းဝတ်ႉဝႃးၽႃသိူဝ်ၶိုၼ်းၵူၺ်းၼင်ႇၵဝ်ႇ။ ဢၼ်ၼၼ်ႉၼႃႇ ႁဝ်းၵေႃႈယၢမ်ႈႁဵတ်းမႃးၸိူင်ႉၼၼ် ၼႂ်းၶၢဝ်းတၢင်းႁႃႈႁူၵ်းပွၵ်ႈယဝ်ႉၼႆၵေႃႈ ၵွပ်ႈပိူဝ်ႈၵုသူဝ်ႇဢၼ်ၼၼ်ႉၼႆႉ ပေႃးတေဝႃႈၼမ်မႃး မၼ်းၵေႃႈဢမ်ႇၸႂ်ႈၼမ်ၼင်ႇၵႃႈႁိုဝ်ၼင်ႇၵဝ်ႇ။ ၼႂ်းႁဵင်ပုၼ်ႈ မိုၼ်ႇပုၼ်ႈၼႆႉ တေႃႇတႄႉမီးပုၼ်ႈၼိုင်ႈၵူၺ်း ဢၼ်ႁဝ်းလႆႈဢွၵ်ႇၼၼ်ႉ ပေႃးတေဝႃႈတၢင်းလင်ပူၼ်ႉမႃး ဢၼ်ႁဝ်းလႆႈလူႇလႆႈတၢၼ်းၼၼ်ႉ ဢၼ်ႁဝ်းလႆႈလူႇလႆႈတၢၼ်းတၢင်းလင်ပူၼ်ႉမႃးၼႆႉ ၼမ်လိူဝ်သေဢၼ်ႁဝ်းလႆႈဢွၼ်ႁဵတ်းပိုတ်ႇပၢင်တြႃးၵွၼ်ႇၼႃႇ။ ပေႃးမႃးဝူၼ်ႉထတ်းသၢင်တူၺ်းတႄႉတႄႉၼႆႉ ၵေႃႈၸင်ႇတေႁူႉဢၵျူဝ်းမၼ်းဝႃႈ ဢေႃႈ ၵၢၼ်လူႇတၢၼ်ႇၸိူဝ်ႉလႄႈ လႆႈတၢၼ်ႇတူၼ်ႈၼႆႉ ပဵၼ်ဢၼ်ၼႆႉလူးၼႆ။ ဢၼ်ၼႆႉၵေႃႈ ၸဝ်ႈၵဝ်ႇလႆႈႁၼ်မႃးၼၼ်ႉၵေႃႈ ႁဝ်းဝႃႈ မႃးၶႆႈမွၵ်ႇၼႄ ၵွပ်ႈပိူဝ်ႈမၼ်းမီးတႄႉၵႃႈ ၸင်ႇတေႁတ်းလၢတ်ႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈပဵၼ်လၢတ်ႈၽၢမ်းလႄႈ လၢတ်ႈလဵၼ်ႈၸႂ်ႈ ၵွပ်ႈပိူဝ်ႈမၼ်းပဵၼ်တႄႉ ဢမ်ႇၸႂ်ႈၶႂ်ႈသူဝ်ႇသွၼ်းႁႂ်ႈတၵႃႇႁဝ်းၶဝ်ၶႂ်ႈလူႇတႄႉ ဢမ်ႇၸႂ်ႈၼင်ႇၵဝ်ႇ။ ဢီႈသင်ၵေႃႈယဝ်ႉ တီႈယႃႇ ပေႃးႁဝ်းမေႃမီးၺၢၼ်ႇပိင်ႇၺႃႇ ဢၼ်တီႈပိူၼ်ႈလူႇ ဢၼ်တီႈပိူၼ်ႈႁဵတ်းတႄႉ တီႈပိူၼ်ႈၵျၢင်ႉတႄႉၼႆၵေႃႈ ပေႃးႁဝ်းလူႇတၢၼ်ႇၸိူဝ်ႉၼႆ မၼ်းတေလႆႈတၢၼ်ႇတူၼ်ႈ။ ၵူၺ်းၵႃႈ ၸေႇတၼႃႇႁဝ်းၵေႃႈ သမ်ႉလူဝ်ႇလီၼင်ႇၵဝ်ႇ။ ႁဝ်းလူဝ်ႇလႆႈမီးၸေႇတၼႃႇလီ လူႇယဝ်ႉၵေႃႈယဝ်ႉ တၢၼ်းယဝ်ႉၵေႃႈယဝ်ႉ မၼ်းပဵၼ်ပုၼ်ႈတႃႇသႃႇသၼႃႇ ၼၼ်ႉၵေႃႈလႄႈ ပိူၼ်ႈပေႃးတေလႆႈၵျၢင်ႉတိုဝ်းၵမ်ၵႂႃႇ။ ဢၼ်ၼႆႉ ၸင်ႇလႆႈႁွင်ႉဝႃႈ မၼ်းပဵၼ်ၵုသူဝ်ႇယႂ်ႇၼႃႇဝႃႈ။ မိူဝ်ႈလဵဝ်တႄႉၵေႃႈ ဢမ်ႇဢဝ်သင်ယဝ်ႉၼႃႇ။ ဢၼ်ၼၼ်ႉၵေႃႈ သတိႁဝ်းပေႃးၸုၼ်ႉယဝ်ႉၼႆ ဢၼ်ႁၼ်ဝႆႉၼၼ်ႉ ၸုၼ်ႉၼႆ လႅၵ်ႈၸဵပ်းဢၼ်လဵဝ်ၵူၺ်းၼၼ်ႉ။ ဢမ်ႇၸႂ်ႈဝႃႈ လူဝ်ႇလႅၵ်ႈငိုၼ်းလႅၵ်ႈၶမ်း ဢမ်ႇၸႂ်ႈ။ ၸုၼ်ႉ ႁဝ်းဝႃႈ ၼႂ်းမိူင်းၶူင်းၵၢင်ၼႆႉ ယင်းဢမ်ႇၶိုတ်းၵွၼ်ႇၼႃႇ ဢၼ်တၢင်းၵႂၢင်ႈ တၢင်းယႂ်ႇ တၢင်းသုင် တီႈမၼ်းၼၼ်ႉ ႁဝ်းၵေႃႈယၢမ်ႈၽၢၼ်ႇၼႆႉ ယၢမ်ႈၸုၼ်ႉမႃး ၸုၼ်ႉပုၼ်ႈတႃႇတေလႅၵ်ႈဢဝ်ၸဵပ်းၵူၺ်း။ ၵွပ်ႈပိူဝ်ႈၼၼ် တၵႃႇႁဝ်းၶဝ် ၸဝ်ႈၶဝ်မႃးၼင်ႈၼႆႉ ပေႃးဝႃႈၸဵပ်းမႃးၼႆႉ ယႃႇပေၵူဝ် ဢၼ်ဝႃႈၼၼ်ႉၼႃႇ။ ပေႃးဢမ်ႇမီးၸဵပ်းၼႆ တေဢဝ်ဢၼ်လႂ်ႁဵတ်းတြႃး။ ၸဵပ်းၼႆႉ မၼ်းမိူၼ်ၼမ်ႉမၼ်းလူတ်ႉၼႃႇ။ ပေႃးဢမ်ႇမီးၼမ်ႉမၼ်းၼႆ ၵႃးၼႆႉ မၼ်းတေၵႂႃႇလႆႈၸိူင်ႉႁိုဝ်လႃႇ ၵႃးသႂ်ႇၼမ်ႉမၼ်းၼၼ်ႉ။ ၵမ်းသမ်ႉတေဝႃႈ မၼ်းမီးၼမ်ႉမၼ်းၵေႃႈ မိူဝ်ႈလဵဝ် ၵႃးသႅင်လႅတ်ႇ မၼ်းမီးယူႇလူးၼႆ။ ဢၼ်ၼႆႉ ႁဝ်းဝႃႈ ပိူင်တႅၵ်ႈမၼ်းၵၼ်။ လူတ်ႉဢၼ်တေသႂ်ႇၼမ်ႉမၼ်းၼၼ်ႉၼႆ ပေႃးမၼ်းမီးၼမ်ႉမၼ်း မၼ်းၵႂႃႇလႆႈ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ ၸဵပ်းၼႆႉ။ ၵွပ်ႈပိူဝ်ႈၼႆၵေႃႈ ပဵၼ်ဢၼ်ၼိုင်ႈ တီႈဢၼ်ႁဝ်းႁႃးလႆႈမႃးတေႃႉၶႆႈၼႄၵၼ် ပိုၼ်းဢိတ်းဢိတ်းဢွတ်းဢွတ်း တီႈလႆႈတူဝ်ၸဝ်ႈၵဝ်ႇလႆႈထူပ်းမႃး ပေႃးတေလၢတ်ႈၼႆႉ မၼ်းၼမ်ၼႃႇ။ မၼ်းၼမ်ဢႃႈ တင်းဝၼ်းတင်းၶိုၼ်းၵေႃႈ ဢမ်ႇပႆႇယဝ်ႉတိူဝ်ႉ ပၢတ်ႈၼိုင်ႈၵေႃႈ ဢမ်ႇပႆႇယဝ်ႉတိူဝ်ႉ။ ဢၼ်ၼႆႉ ႁဝ်းမႃး ၼင်ႇႁိုဝ်လႄႈ ပေႃးတေပဵၼ်ႁႅင်းဢူၵ်းႁႅင်းၸႂ်ႁဝ်း ၼင်ႇႁိုဝ်လႄႈ ပေႃးတေႁႂ်ႈႁဝ်းမီးလွင်ႈတၢင်းၶတ်းၸႂ် သိုပ်ႇၵႂႃႇတၢင်းၼႃႈ ၵၢၼ်တီႈဢၼ်ႁဝ်းသတ်ႉထႃႇၼၼ်ႉၼႆႉ သတ်ႉထႃႇၼႂ်းၽြႃး တြႃး သင်ႇၶႃႇ ဢၼ်ႁဝ်းယုမ်ႇယမ်ၽြႃး တြႃး သင်ႇၶႃႇၼၼ်ႉၼႆၵေႃႈ ၵွပ်ႈပိူဝ်ႈၶဝ်မေႃလၢတ်ႈ မေႃႁေႃး မေႃပျႃး ၼင်ႇႁိုဝ်လႄႈ ႁဝ်းပေႃးတေၵိူတ်ႇသင်ႇဝေႇၵတြႃး မိူၼ်ၼင်ႇႁဝ်းသမ်ႉၵပ်းၶိုၼ်းၵႂႃႇ မိူဝ်ႈၸဝ်ႉၶိုၼ်းၼၼ်ႉၼႃႇ ယူႇၼႂ်းၽြႃးပဵၼ်ၸဝ်ႈဝႃႈ ထမ်ႇမၵထိၵ ဝႃႈၼၼ်ႉ တေလႆႈမေႃႁေႃး ၼင်ႇႁိုဝ်လႄႈ ဝေႇၼေယျသတ်ႉတဝႃႇၼႆႉ ယႃႇပေႁႂ်ႈၶဝ်ၸူမ်လူင်းတၢင်းတႂ်ႈၼႆႉ ၼင်ႇႁိုဝ်လႄႈ ၶဝ်ပေႃးတေပူၼ်ႉၼႆႉ တီႈၽြႃးပဵၼ်ၸဝ်ႈႁေႃးဝႆႉမိူဝ်ႈၸဝ်ႉ ဢၼ်တီႈႁဝ်းလၢတ်ႈမႃးၼၼ်ႉ ဢၵုသူဝ်ႇ ဢၼ်ၵဝ်ႇၵေႃႈယဝ်ႉ ဢၼ်မႂ်ႇၵေႃႈယဝ်ႉ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်း။ ၵုသူဝ်ႇမႂ်ႇ တီႈဢၼ်ပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼႆႉ သွၼ်ႁႂ်ႈၶဝ်မေႃဝူၼ်ႉ မေႃလၢတ်ႈ မေႃႁဵတ်း။ ၵုသူဝ်ႇၵဝ်ႇ တီႈဢၼ်ၶဝ်ယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼႆႉ ႁႂ်ႈပႂ်ႉပႃးၸွမ်းယူႇသေႇသေႇ။ ၼင်ႇဢၼ်တြႃး တီႈသူလႆႈထူပ်းလႆႈႁၼ်ၼႆႉ ဢဝ်ၵႂႃႇမွၵ်ႇ ၵႂႃႇသင်ႇ ၵႂႃႇသွၼ်ၶဝ်လႄႈၼႆ ၶႂ်ႈဝႃႈၸိူင်ႉၼၼ်ၼႃႇ။ ၸင်ႇလႆႈႁွင်ႉဝႃႈပဵၼ် ထမ်ႇမၵထိၵဝႃႈ။ ၽြႃးပဵၼ်ၸဝ်ႈၼႆႉ ၸင်ႇလႆႈယုၵ်ႉယွင်ႈဝႃႈ သင်ဝႃႈ ဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ်ၵေႃႈယဝ်ႉဢႃႈ လမ်လိၼ်ၵေႃႈယဝ်ႉဢႃႈ ဢူႉၸႂ်ပိူၼ်ႈယူႇသေတႃႉၼႆႉၵေႃႈ ပေႃးမၼ်းပဵၼ်သဵၼ်ႈတၢင်း တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼႆႉ ၽြႃးပဵၼ်ၸဝ်ႈၼႆႉ ႁၼ်ထိုင်ဝႃႈ မၼ်းမဵၼ်မႃးမိူၼ်ၶီႈယူႇဢႃႈ။ ၽြႃးပဵၼ်ၸဝ်ႈ သႄႉၼႄၵွၼ်ႇဢႃႈ ပေႃးၽႂ်ႁဵတ်းၼႆ တူၵ်းပရႃႇၸိၵ်ႈၵွၼ်ႇၼၼ်ႉ။ ပေႃးဢမ်ႇမီးသမ်ႉဝႃႈမီးၵေႃႈ တူၵ်းပရႃႇၸိၵ်ႈၼင်ႇၵဝ်ႇဢႃႈ။ ၽြႃးပဵၼ်ၸဝ်ႈႁၢမ်ႈဝႆႉၼင်ႇၵဝ်ႇၼႃႇ။ ႁူႉၸႂ်ပိူၼ်ႈၼႄသင်၊ ဝိၼ်ဢႃႇၵၢတ်ႇၵၢင်ႁၢဝ် ႁႂ်ႈပိူၼ်ႈႁၼ်ၼႄသင်၊ လမ်လိၼ်ၼႄသင်။ ဢၼ်ၼႆႉ ၽြႃးပဵၼ်ၸဝ်ႈ ဢမ်ႇယွင်ႈယေႃးလူး။ ၵွပ်ႈပိူဝ်ႈဝႃႈ မိူဝ်ႈၽြႃးပဵၼ်ၸဝ်ႈႁဝ်း ဢမ်ႇပႆႇပွင်ႇတိူဝ်ႉ မိူဝ်ႈပထမၵမ်ႇၽႃႇတႄႇၼႆႉ ပိူၼ်ႈမေႃဝိၼ်ၵၼ်မူတ်းဝႃႈ၊ ပိူၼ်ႈမေႃဝိၼ်မေႃသၢၼ်ႇၵၼ်မူတ်းဝႃႈ၊ ပိူၼ်ႈႁူႉၸႂ်ၵၼ်မူတ်းမူတ်းဝႃႈ။ မၼ်းယၢမ်ႈမီးမႃးယဝ်ႉ၊ မၼ်းပဵၼ်လွင်ႈယူဝ်းယူဝ်းဝႆႉဝႃႈ၊ မၼ်းပဵၼ်လွင်ႈထမ်ႇမတႃႇဝႆႉဝႃႈ၊ မၼ်းဢမ်ႇထူးသၢၼ်းသင်ဝႃႈ။ မိူဝ်ႈလဵဝ်ၵေႃႈ ႁဝ်းႁၼ်ဝႃႈ မၼ်းထူးသၢၼ်း။ တွၼ်ႈၼင်ႇ မၢၵ်ႇ မိူၼ်ၼင်ႇတူၼ်ႈၵူၺ်ႈၼၼ်ႉၼႃႇ ႁဝ်းယင်းလႄႇၵႂႃႇဝႆႈယူႇလူး တၢင်းယွင်ႇႁဝ်းၼၼ်ႉ။ မၢင်ပွၵ်ႈ မၢၵ်ႇၵဵင်ဝႃႈ မၼ်းဢွၵ်ႇလၢႆတႃဝႃႈ၊ တူၼ်ႈၵူၺ်ႈသမ်ႉ ဢွၵ်ႇသီဢမ်ႇမိူၼ်ပိူၼ်ႈဝႃႈ၊ တူၼ်ႈမႆႉတူၼ်ႈတွၵ်ႇ မၼ်းထူးသၢၼ်းဝႆႉဝႃႈ ႁဝ်းယင်းဢွၼ်ၵၼ်ၵႂႃႇဝႆႈၼႃႇ။ ၼႆႉ ၽြႃးပဵၼ်ၸဝ်ႈဝႃႈ ယင်းသႄႉၼႄၵွၼ်ႇဝႃႈ ၵေႃႉလႂ်လႄႈ မေႃႁေႃး မေႃသင်ႇ မေႃသွၼ် ၼင်ႇလႄႈ ဝေႇတၼႃႇသတ်ႉတဝႃႇၼႆႉ တေပူၼ်ႉလွင်ႈတၢင်းတုၵ်ႉၶ ယႃႇပိုတ်ႇၶၢၼ်ၸႂ်ၼႆႉ ဢဝ်တြႃး တီႈဢၼ်ၵဝ်လႆႈထူပ်း လႆႈႁႃ လႆႈႁၼ်ပဵၼ်ၼၼ်ႉ ဢဝ်ၵႂႃႇသင်ႇသွၼ်ၶဝ် ၼင်ႇႁိုဝ်လႄႈ ၶဝ်တေဢမ်ႇယူႇလူင်တူဝ်လိုမ်းၶိင်း။ ဢၼ်တီႈၶဝ်ႁဵတ်းဝေႇယႃႇဝၸ်ႉၸ ဢၼ်တီႈၶဝ်ႁဵတ်းလူႇၶဝ်ႈသွမ်းၽၵ်းသွမ်းၼၼ်ႉ ၼင်ႇႁိုဝ်ၶဝ်တေဢမ်ႇသုမ်းလွၵ်ႇသုမ်းလၢႆၼၼ်ႉ ဢဝ်ၵႂႃႇသင်ႇၵႂႃႇသွၼ် ႁႂ်ႈၶဝ်ပေႃးလႆႈႁူႉ ပေႃးလႆႈႁၼ် မိူၼ်ၼင်ႇဢၼ်ႁဝ်းႁူႉႁဝ်းႁၼ်လႄႈ။ ၽြႃးပဵၼ်ၸဝ်ႈၵေႃႈ ဝႃႈဝႆႉၸိူင်ႉၼၼ်ၼေႃႈ၊ ယႃႇပေၵႂႃႇၸွမ်းၵၼ်သွင်ၸဝ်ႈ၊ ၵႂႃႇၵေႃႉလႂ်တီႈၼိုင်ႈၸဝ်ႈၼိုင်ႈၸဝ်ႈ။ ယႃႇပေၽႄၵၼ်ၵႂႃႇ၊ ယႃႇပေၵႂႃႇပဵၼ်မူႇပဵၼ်ၸုမ်း။ ၼင်ႇႁိုဝ်လႄႈ သႃႇသၼႃႇၼႆႉ ပိူၼ်ႈတေလႆႈႁူႉၼမ်ၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ဝႃႇတ ပထမဢေႃးဝႃႇတ ၽြႃးပဵၼ်ၸဝ်ႈႁဝ်း ပရၵၢတ်ႇသႃႇသၼႃႇၼၼ်ႉ ဝႃႈၼႆ တၢင်းၼႆႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းသတ်ႉထႃႇၼႆႉ ၶိုဝ်းသတ်ႉထႃႇမဵဝ်းၼႆႉဝႃႈ သတ်ႉထႃႇၼႂ်းဢၼတ်ႉတၼၼ်ႉၼႃႇ ပေႃးတေဝႃႈတႄႉတႄႉ။ ၵွပ်ႈပိူဝ်ႈၸဝ်ႈၽြႃးပဵၼ်ၸဝ်ႈၵေႃႈ ပဵၼ်ဢၼတ်ႉတ၊ ဝႃႇတၽြႃးပဵၼ်ၸဝ်ႈၵေႃႈ ပဵၼ်ဢၼတ်ႉတ၊ ဢရိယသင်ႇၶႃႇၶဝ်ၸဝ်ႈၵေႃႈ ပဵၼ်ဢၼတ်ႉတ။ ႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းမူတ်းတင်းသဵင်ႈၼႆႉ 84,000 ၼႆႉ ပဵၼ်ဢၼတ်ႉတ၊ ယဝ်ႉတီႈဢၼတ်ႉတ သဵင်ႈသဵင်ႈတူၺ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈမီးယၢင်ႇ ထမ်းမဵဝ်းၼႆႉၼႆႉ မၼ်းဢမ်ႇၸႂ်ႈပဵၼ်ဢၼတ်ႉတ ပဵၼ်မဵဝ်းၼႆႉမဵဝ်းၼႆႉ ၸႅၵ်ႇၽႄၵႂႃႇ ၸိူင်ႉၼႆ ဢမ်ႇၸႂ်ႈဝႃႈ။ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတဝႃႈ။ ဢၼ်ၼႆႉ ႁႂ်ႈႁဝ်းမီးလွင်ႈတၢင်းသတ်ႉထႃႇ။ သွင်မႃးၼႆႉ ႁႂ်ႈႁဝ်းမီးလွင်ႈတၢင်း ဝီႇရိယ ဢိၼ်ႇတရိယေႇ ၸႂ်လႆႈမီးဝီႇရိယ တၢင်းၶတ်းၸႂ်ဝႃႈ။ မၢင်ၵေႃႉ သတ်ႉထႃႇဝႆႉ သမ်ႉဢမ်ႇမီးတၢင်းၶတ်းၸႂ်လူး။ မိူၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ ဢထိထၢၼ်ႇၶွင်ႁဝ်းၼႆႉ ယႃႇပေႁႂ်ႈလူႉ။ သွင်ၵေႃႈႁႂ်ႈလႆႈသွင် သၢမ်ၵေႃႈႁႂ်ႈလႆႈသၢမ်။ 11 ဝၼ်းၵေႃႈ ႁႂ်ႈလႆႈ 11 ဝၼ်း၊ 1 လိူၼ်ၵေႃႈ ႁႂ်ႈလႆႈ 1 လိူၼ်၊ 3 လိူၼ်ၵေႃႈ ႁႂ်ႈလႆႈ 3 လိူၼ်။ တၢင်းႁတ်းႁၢၼ်ထိုင်တီႈ တၢင်းၶတ်းၸႂ်ထိုင်တီႈၼႆႉ ၶတ်းၸႂ်ထိုင်တီႈၼႆႉ မွၵ်ႈၵႃႈႁိုဝ် ဢၼ်ဝႃႈ ၼႂ်းၶၢဝ်းတၢင်းႁဝ်းၼင်ႈတြႃးၼႆႉ တင်ႈဢထိထၢၼ်ႇဝႆႉသိုဝ်ႈၼႆႉ ၼိုင်ႈ ပေႃးၵဝ်ၼင်ႈၵႂႃႇယဝ်ႉၼႆၸိုင် ၼင်ၵဝ်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ သီႇ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးဢမ်ႇပႆႇထိုင်ၶိင်ႇၶႃႈၶၢဝ်းယၢမ်းၼႆႉ ၵဝ်ဢမ်ႇပေႃး ၵဝ်ဢမ်ႇၽိုၼ်ႉ ၵဝ်ဢမ်ႇၼိုင်။ ဢၼ်ၼႆႉၵေႃႈ တေလႆႈမီးဝႃႈ ဢထိထၢၼ်ႇတူဝ်ၼၼ်ႉၼႆႉ။ သတိ ဢိၼ်ႇတရိယေႇ ၼႆႉ ဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ ၵမ်းၸႂ်ၽူင်ႉၸႂ်ပိဝ် ၵမ်းၸႂ်တိတ်းဢၼ်ၼၼ်ႉ ၸႂ်တိတ်းဢၼ်ၼၼ်ႉ ၵမ်းတိတ်းႁူဝ် တိတ်းၶႃ တိတ်းမိုဝ်း ပေႃးဢမ်ႇတိတ်းပိူၼ်ႈၵေႃႈ တိတ်းႁဝ်းၼၼ်ႉၼႃႇၼေႃႈ။ တိတ်းႁူဝ် တိတ်းၶႃ တိတ်းမိုဝ်း တိတ်းၸႂ် တိတ်းၵဝ်ၼၼ်ႉၼႃႇ ဢဝ်ဢွၵ်ႇသဵင်ႈသဵင်ႈဝႃႈ။ ဢၼ်ႁဝ်းႁဵတ်းၵၢၼ်ယူႇၽွင်းယၢမ်းလဵဝ်ၼႆႉ မၼ်းဢမ်ႇၸႂ်ႈလူဝ်ႇတိတ်းဝႃႈ၊ မၼ်းလူဝ်ႇပွႆႇဝႃႈ၊ မၼ်းဢမ်ႇၸႂ်ႈလူဝ်ႇယပ်ႉဝႃႈ။ ဢၼ်ႁဝ်းတိတ်းႁဝ်းၸပ်းၵပ်းဝႆႉၼႆႉ မၼ်းၼၵ်းဝႃႈ၊ မၼ်းပဵၼ်ၾႆးဝႃႈ၊ မၼ်းပဵၼ်ၵွင်သႅပ်ႇ ၵွင်ႁွၼ်ႉ ၵွင်မႆႈလူင်ဝႃႈ။ ဢၼ်မႆႈဢၼ်ႁွၼ်ႉၼႆႉ ၶႂ်ႈယပ်ႉႁႂ်ႈယင်း ပွႆႇလႄႈဝၢင်းလႄႈ ပွႆႇလႄႈဝၢင်းလႄႈ ၶႂ်ႈဝႃႈၸိူင်ႉၼၼ်ဝႃႈ။ ၶိုဝ်းႁဝ်းတိုၼ်ႇႁူႉတူဝ်သေႇသေႇဝႃႈ မိူဝ်ႈလဵဝ်ၼႆႉ ႁဝ်းႁဵတ်းၵၢၼ်တြႃး ၼႆဝႃႈ။ ယႃႇပေၵႂႃႇဝူၼ်ႉ တီႈဢၼ်မၼ်းပဵၼ်တြႃးၼႆႉ ဢၼ်ႁဝ်းယူႇမိူဝ်ႈလဵဝ် ဢၼ်ႁဝ်းတိုၼ်ႇယူႇမိူဝ်ႈလဵဝ်ၼႆႉ ဢၼ်ၼႆႉပဵၼ်ၵၢၼ်ႁဝ်း ၼႆဝႃႈ။ ဢၼ်ႁဝ်းဝူၼ်ႉတၢင်းလင်တၢင်းၼႃႈၼႆႉ ပွင်ႇဝႃႈ ၸႂ်ႁဝ်းမၼ်းပိဝ်ၼႆႉ မၼ်းပဵၼ်သမ်ႇမႃႇသတိလူး၊ မၼ်းပဵၼ်သတိဢိၼ်ႇတရိယေႇၼႃႇ။ ၶိုဝ်းႁဝ်းတိုၼ်ႇႁူႉတူဝ်သေႇသေႇဝႃႈ ႁူႉတူဝ်ဝႃႈ ဢၼ်ႁဝ်းႁဵတ်းၵၢၼ်ၽွင်းယၢမ်းလဵဝ်ၼႆႉ ပဵၼ်ၵၢၼ်ႁဝ်း မၼ်းဢမ်ႇၸႂ်ႈၵၢၼ်ပိူၼ်ႈၼႆႉ ၼႆႉၶိုဝ်းႁဝ်းႁူႉတိုၼ်ႇတူဝ်ၸိူင်ႉၼႆဝႃႈ။ သမႃႇထိဢိၼ်ႇတရိယေႇၼႆႉ တင်ႈမၼ်ႈဝႆႉဝႃႈ ပေႃးႁဝ်းၼင်ႈဢဝ်ၵေႃႈ ယႃႇပေဝိတ်ႉသၢႆႉ ယႃႇပေဝိတ်ႉၶႂႃ ယႃႇပေၵူမ်ႈတၢင်းၼႃႈ ယႃႇပေၵႂႃႇတၢင်းလင် ၼင်ႈၼိမ် ဢမ်ႇၼိုင်ဢမ်ႇတူင်ႉ ယၵ်ႉႁိုင်ႁိုင် ဢမ်ႇၼိုင်ဢမ်ႇတူင်ႉ ၸဵဝ်းထိုင်ဢၼတ်ႉတဝႃႈ။ ဢၼ်ၼႆႉပဵၼ်ႁႅင်းသမႃႇ ႁႅင်းဝႃႈ သမႃႇထိဢိၼ်ႇတရိယေႇဝႃႈ ပိၼ်ႇဢိၼ်ႇတရိယေႇဝႃႈ ၵမ်းၼႆႉ ဢဝ်ပိင်ႇၺႃႇဢွၼ်ႁူဝ်ထူၼ်ႈၼႃႈဝႃႈ ဢဝ်ပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပဝႃႈ။ သမ်ႇမႃႇတိတ်ႉထိဝႃႈ ႁၼ်ဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။